ၶႃႈလႆႈယၢမ်ႈမူၺ်ႉမူၺ်ႉလႄႈ။ ၸွင်ႇၶိုၼ်ႈထႅင်ႈဢႃႈၼႆႉ။ 250 ၼႆႉ မၼ်းၵေႃႈၵႃႈၶိုၼ်ႈၼေႃႈ။ 50 ၵူၺ်း ဢူဝ်ႈ ပဵၼ် 500 ဢႃႈ။ မိူဝ်ႈၼၼ်ႉ လူႇ 150 ဝႃႈၵႃႈ လဵဝ်ၼႆႉ လူႇ 250 ဢူဝ်ႈ။ မၼ်းၸိုဝ်ႈမႃးၵိၼ်ၼႆႉ ဝၼ်းၵိၼ်မၼ်း ပဵၼ်မိူဝ်ႈမႃးၵိၼ် မႃးၵိၼ်ၶဝ်ၵေႃႈ ဢဝ်ၵူၼ်းလဵဝ်။ မီးၵေႃႉၵိၼ်ဝၢၼ် မီးၵိၼ်ၵူၼ်းၼမ်ၼမ်ၼၼ်ႉၼႆႉ။ မႂ်ႇသုင်ၶႃႈ။ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင် ၵူႈၵေႃႉၵူႈၸဝ်ႈၶႃႈ။ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင် ၵူႈၵေႃႉၵူႈၸဝ်ႈၶႃႈ။ မိူဝ်ႈၼႆႉၵေႃႈ တူၺ်းမၢႆၽူင်းၶႃႈ၊ တူၺ်းမၢႆၽူင်း။ မႃးတူၺ်းမၢႆၽူင်း တူၺ်းမၢႆၸၢၵ်ႈ လၢတ်ႈပၼ် ပေႃႈမႄႈပီႈၼွင်ႉၶဝ်။ ၽႂ်ၶႂ်ႈထၢမ် မၢႆၽူင်းၸွင်ႇလီ မၢႆၽူင်းၸွင်ႇမီးငိုၼ်း မၢႆၽူင်းၸွင်ႇလွတ်ႈၽေး ၸိူဝ်းၼႆႉ ထၢမ်ၶဝ်ႈမႃးလႆႈၶႃႈ။ ၽူႈလူင် ပေႃးဝႃႈ မၢႆၽူင်းၼႆႉ မၼ်းလမ်ႇလွင်ႈတႄႉတႄႉ။ မၢႆၽူင်းၼႆႉ မၼ်းလမ်ႇလွင်ႈတႄႉတႄႉၶႃႈ။ ၵၢၼ်ၶၢဝ်ႇၼႃႈၵၢၼ်မိူင်းၼႆႉ။ ความอยาก မီးပီႈၼွင်ႉယွၼ်းမႃး ၶႂ်ႈႁူႉဝႃႈ မၢႆၽူင်း 0623978694 ၸွင်ႇလီၶႃႈ။ လီၶႃႈဢေႃႈ၊ လီၶႃႈဢေႃႈ၊ လီၶႃႈဢေႃႈ။ မီးပေႃႈမႄႈပီႈၼွင်ႉယွၼ်းမႃး ႁႂ်ႈဢၢၼ်ႇပၼ် လိၵ်ႈ ၵႃႇထႃႇ ပေႃးၽႂ်လႆႈလွတ်ႈၼႆ ပေႃးၽႂ်လႆႈလွတ်ႈၼႆ လီၵူႈမဵဝ်း လီၵူႈမဵဝ်း။ ၸူဝ်ႈၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းလီ မီးၵၢၼ်ငၢၼ်းလီ ၵုသူဝ်ႇလီ မဵတ်ႉတႃႇလီ လၢပ်ႈလီ ယဝ်ႉၵေႃႈ မီးၵူၼ်းႁၵ်ႉ ၽီႁၵ်ႉ ၵူၼ်းႁၵ်ႉ သတ်းတိရိတ်ႉသၢၼ်ႇၵေႃႈႁၵ်ႉ ၵူၼ်းၵေႃႈႁၵ်ႉ ဢမ်ႇၸႂ်ႈၵူၼ်းၵေႃႈႁၵ်ႉ။ မီးၼႂ်းပပ်ႉၼႆႉၶႃႈ မီးၼႂ်းပပ်ႉၼႆႉ ၸိုဝ်ႈပပ်ႉၼႆႉႁွင်ႉဝႃႈ ၸဝ်ႈတူၼ်ၶူးလူင် ဝႃႇယႃႇမ ထမ်ႇမၸရိယ မိူင်းၵၢဝ်တၢင်ႉယၢၼ်း တႅမ်ႈဝႆႉၼႆၶႃႈၼႃႈ။ ၸဝ်ႈတူၼ်ၶူးလူင် ဝႃႇယႃႇမ ထမ်ႇမၸရိယ မိူင်းၵၢဝ်တၢင်ႉယၢၼ်း တႅမ်ႈဝႆႉၶႃႈ။ ဢၼ်ၼႆႉ မီးၼႂ်းပပ်ႉၼႆႉၶႃႈၼေႃႈ။ ပေႃးဝႃႈ ပေႃႈမႄႈပီႈၼွင်ႉၶဝ် ၶႂ်ႈသင်ႇသိုဝ်ႉၼႆၵေႃႈ ၶႃႈတေသူင်ႇပၼ် သူင်ႇပၼ်လႆႈၵူႈတီႈၶႃႈ ၼႂ်းမိူင်းတႆး ၵျွၵ်ႉမႄး ၼမ်ႉၶမ်း လႃႈသဵဝ်ႈ သီႇပေႃႉ ပၢင်လူင် လွႆလႅမ် မိူင်းသူႈ တွင်ႇၵျီး ၼမ်ႉၸၢင် မိူင်းၼၢႆး မိူင်းပၼ်ႇ သူင်ႇပၼ်လႆႈၵူႈတီႈၶႃႈၼႃႈ။ ဢၼ်ၼႆႉ ၶႃႈၵေႃႈယၢမ်ႈသူင်ႇဢဝ်ၼႃႈ ၶႃႈယၢမ်ႈသူင်ႇပၼ် မုၼ်ၸၢင်းၶဝ် ၵမ်ႈၼမ်ၼႆႉ ပဵၼ်မုၼ်ၸၢင်း သင်ႇမႃး ၶႃႈၵေႃႈယၢမ်ႈသူင်ႇပၼ်ၶဝ်ဢႃႈ။ ပဵၼ်ပပ်ႉ ၸဝ်ႈသြႃႇလူင် ၸဝ်ႈတူၼ်ၶူးလူင် ဝႃႇယႃႇမ ထမ်ႇမၸရိယ မိူင်းၵၢဝ်တၢင်ႉယၢၼ်း တႅမ်ႈဝႆႉၶႃႈ။ ပပ်ႉပဵၼ်ၼႆၶႃႈၼႃႈ။ ဢၼ်တီႈသူၸဝ်ႈယွၼ်းမႃး ႁႂ်ႈၶႃႈဢၢၼ်ႇပၼ် ၶႃႈတေဢၢၼ်ႇပၼ်မိူဝ်ႈၼႆႉ ၶႃႈတေဢၢၼ်ႇပၼ် ယဝ်ႉၵေႃႈ သူၸဝ်ႈၵႂႃႇႁႃသိုဝ်ႉ သိုဝ်ႉလႆႈၵူႈတီႈ သိုဝ်ႉလႆႈၵူႈဝဵင်း သိုဝ်ႉလႆႈၵူႈမိူင်းၶႃႈ။ ၵွပ်ႈပိူဝ်ႈဝႃႈ လိၵ်ႈၼႆႉ မၼ်းမီးၵူႈတီႈၶႃႈဢေႃႈ မီးၵူႈတီႈ။ ၵူၼ်းႁူႉၵေႃႈပဵၼ်ဢီႈယႃ ၵူၼ်းဢမ်ႇႁူႉၵေႃႈဝႃႈပဵၼ်ယိူဝ်ႈယႃႈ ပေႃးႁူႉၸၵ်းၵေႃႈဝႃႈပဵၼ်တူၼ်ႈယႃ ပေႃးဢမ်ႇႁူႉၸၵ်းၵေႃႈပဵၼ်တူၼ်ႈယိူဝ်ႈ။ ၵေႃႉႁူႉၵေႃႈယိပ်းၸႂ်ႉ ၵေႃႉဢမ်ႇႁူႉၵေႃႈၶၢမ်ႈၵႂႃႇ။ တီႈတူႇၽေႃႇၸႃ မႃးတီႈတူႇၵျေႃႇတွႃႇ ပိူၼ်ႈဝႃႈၼၼ်ၼႃႈ။ ၵူၼ်းႁူႉၸၵ်းၵေႃႈဢဝ်ပဵၼ်ယႃ ၵူၼ်းဢမ်ႇႁူႉၵေႃႈဝႃႈပဵၼ်တူၼ်ႈယိူဝ်ႈယႃႈၵူၺ်း ဝႃႈၼႆ။ လူဝ်ႇလႆႈႁူႉၸၵ်းမၼ်းၵူၺ်းၶႃႈ။ ပေႃးႁူႉၸၵ်းတႄႉ ၶွင်လီတႄႉ မီးႁိမ်းႁဝ်းၵူၺ်း။ ဢၼ်ၼႆႉ လွတ်ႈသၢမ်ပႅၼ်ႇၶႃႈၼႃႈ။ ၵူႈဝၼ်း ၵူႈဝၼ်း လွတ်ႈသၢမ်ပႅၼ်ႇ။ သႃႇထု သႃႇထု သႃႇထု။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ယသႃႇၼုၽဝတေႃး ယၵ်ႉၶၼေဝတသိၼ်ထိ ၽီသၼံ ယိၼ်ဝိၸေဝ ၼုယူၸၼ်တေႃး ရတ်တိင်တိဝ မတၼ်တိတေႃး သုၶံ သုပတိ သုတေႃးၸ ပႃပံ ၵိၼ်ၸိၼ ပသ်သတိ ဢေဝမတိ ၵုၼုပေတံ ပရိတံ တံ ၽၼႃမႁေ။ ၵရၼီယမတ်ႉထ ၵုသလေၼ ယၼ်တသၼ်တံ ပတံ ဢၽိသမဵတ်ႉၸ သၵ်ႉၵေႃး ဢုၸူၸ သုဢုၸူၸ သုဝၸေႃးၸ သ မုတု ဢၼတိမႃၼိ သၼ်တု သၵေႃးၸ သုၽရေႃးၸ ဢပၵေႇၸေႃးၸ သရႁုၵဝုတ်ႉထိ သၼ်တိတ်ႉတိယေႃးၸ ၼိပႃႇၵေႃးၸ ဢပၵပ်ႉပေႃး ၵုလေႇသၼၼုၵိတ်ႉထေႃး ၼၸ ၶုတမၸ်ႉၸရေႇ ၵိၼ်ၸိယေၼ ဝိၺူ ပရေႇ ဢုပဝတေယုင် သုၶီၼေႃး ဝ ၶေမိၼေႃး ႁုၼ်တု သပ်ႉပသတ်ႉတႃႇ ၽဝၼ်တု သုၶီတတႃႇ။ ယေ ၵေၸိ ပႃႇၼၽူႇတတ်ႉထိ တသႃႇဝႃႇ ထဝရဝ ၼဝသေႇသႃႇ တိၶႃႇဝႃႇ ယေဝ မႁၼ်တႃႇ မၸ်ႉၸိမႃႇ ရသၵႃႇ ဢၼုၵထူႇရႃႇ တိတ်ႉထႃႇဝႃႇ ယေဝ ဢတိတ်ႉထႃႇ ယေဝ တူႇရေႇ ဝသၼ်တိ ဢဝိတူႇရေႇ ၽူႇတႃႇဝ သမ်ႇပဝေႇသီႇဝ သပ်ႉပသတ်ႉတႃႇ ၽဝၼ်တု သုၶီတတႃႇ။ ၼ ပရေႃး ပရံ ၼိၵုပေႇထ ၼႃႇတိမၺေႇထ ၵထၸိၼ ၵိၼ်ႇၸိ ပျႃႇရေႃးသၼႃႇ ပတိၶသၺ ၼိယမိၺသ တုၵ်ႉၶမေႇၸေႇယ မႃႇတႃႇ ယထႃႇ ၼိယံ ပုတ်ႉထမယုသႃႇ ဢေႇၵပုတ်ႉထမၼုရၵ်ႉၶေႇ ဢေႇဝံပိ သပ်ႉပၽူႇတေႇသု မႃႇၼသံ ၽဝယေႇ ဢပရိမႃႇၼံ မေႇတဵၼ်ႇၸ သပ်ႉပလေႃးၵသမိင်ႇ မႃႇၼသံ ၽဝယေႇ ဢပရိမႃႇၼံ ဢုထမ်ႇမထေႃးၸ တိရိယၼ်ႇၸ ဢသမ်ႇပတံ ဢဝေႇရမသပႃႇတံ တိတ်ႉထံ ၸရံ ၼိသိၼေႃးဝ သယႃႇၼေႃး ယႃႇဝတသ်သ ဝိတမိတ်ႉထေႃး ဢေႇတံ သတ်ႉထိင်ႇ ဢထိတ်ႉထေႇယ ပျမ်ႇမမေႇတံ ဝိႁႃရမိတ်ႉထမႃႇႁု တိတ်ႉထဵၼ်ႇၸ ဢၼုပၵမ သီႇလဝႃႇတသႃႇၼေႇၼ သမ်ႇပၼ်ႇၼေႃး ၵႃႇမေႇသု ဝိၼယၵေႇထံ ၼႁိ ၸႃႇတုၵပ်ႉပသေႇယ ပုၼရေႇတိ မဵတ်ႉတႃႇသုတ်ႉတံ ၼိထိတံ ၼႆဝႃႈ။ သႃႇထု သႃႇထု သႃႇထု။ ဢၼ်ၼႆႉပဵၼ်ၵႃႇထႃႇလီ ပေႃးမေႃၼႆ လီၵူႈၵေႃႉ လၢပ်ႈလီၵူႈၵေႃႉ မႅတ်ႉတႃႇလီၵူႈၵေႃႉ ၵၢၼ်ငၢၼ်းလီၵူႈၵေႃႉ ၵၢၼ်ငိုၼ်းလီၵူႈၵေႃႉ ၽီၵေႃႈႁၵ်ႉ ၵူၼ်းၵေႃႈႁၵ်ႉ ၼွၼ်းၵေႃႈလပ်းလီ ၼႃႈတႃၸိုၼ်ႈသႂ် ၵႂႃႇတၢင်းလႂ်ၵေႃႈ မီးၵူၼ်းႁၵ်ႉ မီးၵူၼ်းၸွႆႈလိူဝ် ႁဵတ်းၵၢၼ်သင်ၵေႃႈ မီးၵူၼ်းၸွႆႈထႅမ် ပဵၼ်ၵႃႇထႃႇလီၶႃႈ။ ပေႃးဝႃႈ ဝႃႈၵႃႇထႃႇယဝ်ႉ ပေႃးဝႃႈၵႃႇထႃႇယဝ်ႉသၢမ်ပႅၼ်ႇ ပေႃးဝႃႈၵႃႇထႃႇယဝ်ႉသၢမ်ပႅၼ်ႇ ၶိုၼ်းမႃးဝႃႈထႅင်ႈ ဢၼ်ၼႆႉသၢမ်ပႅၼ်ႇၶႃႈ။ ဢၼ်ၼႆႉၵႃႇထႃႇ ၸဝ်ႈပေႃႈမုၼ်လၢဝ်း မုၼ်ၸဝ်ႈလၢဝ်းၶႃႈၼႃႇ။ ၸဝ်ႈပေႃႈမုၼ်လၢဝ်း ယူႇတီႈလၢင်းၶိူဝ်းၶႃႈ လၢင်းၶိူဝ်း မိူင်းတႆး။ ၸႃႇတိတႄႉ ပဵၼ်မုၼ်ၸဝ်ႈလၢဝ်း ၵူၺ်းၵႃႈ မိူဝ်းယူႇတီႈမိူင်းတႆးႁဝ်း ယူႇတီႈလၢင်းၶိူဝ်း မိူဝ်းယူႇတီႈ ၵျွင်းဝၢၼ်ႈမႂ်ႇ ႁႄႉလႄႈ ၵျၢင်ႉတြႃး လႆႈပဵၼ်ၸဝ်ႈရႁၢၼ်း ယူႇသဝ်းတီႈၼၼ်ႈ သၢင်ႈပႃႇရမီႇ ယဝ်ႉၵေႃႈ လွၼ်ႇတီႈၼၼ်ႈ လႆႈဝႃႈယူႇဝႆႉၼႂ်းမိူင်းတႆးႁဝ်း။ ပီႈၼွင်ႉတႆးႁဝ်း ၵုသူဝ်ႇလီၵျႃႉ တူၺ်းလေႃႇ ၼႂ်းမိူင်းလၢင်းၶိူဝ်းၼႆႉ လွင်ႈလိူတ်ႇလွင်ႈမႆႈ ဢမ်ႇမီးႁႄႉပွၵ်ႈ ၵွပ်ႈပိူဝ်ႈဝႃႈ ၸဝ်ႈမျၢတ်ႈယူႇဝႆႉၶႃႈ။ မိူင်းလၢင်းၶိူဝ်းၼႆႉ တိုၵ်းၵၼ်ယိုဝ်းၵၼ်ၵေႃႈ ဢမ်ႇမီးႁႄႉပွၵ်ႈၼႃႇ ၸဝ်ႈမျၢတ်ႈယူႇဝႆႉ။ ၸဝ်ႈပေႃႈမုၼ်လၢဝ်း ပဵၼ်လၢဝ်းၶႃႈ မိူဝ်းယူႇဝႆႉတီႈလၢင်းၶိူဝ်း။ ႁႄႉ ပီႈၼွင်ႉလၢင်းၶိူဝ်းၵေႃႈ သမ်ႉၸႂ်လီၶႃႈၼႃႇ။ ပီႈၼွင်ႉလၢင်းၶိူဝ်းၼႆႉ ၸႂ်လီၸႂ်ဝၢၼ် ပဵၼ်ၵူၼ်းမီးႁူဝ်ၸႂ်ၶၢဝ်သႂ်လီငၢမ်း သမ်ႉႁဵတ်းၵျွင်းလူင်ၸဝ်ႈဢႃႈ။ မၼ်းၸဝ်ႈၵေႃႈ ယူႇၵျွင်းဝၢၼ်ႈမႂ်ႇ ယူႇထိုင်ပေႃးလွၼ်ႇၶႃႈ။ ၸဝ်ႈၼႆႉ ၸိုဝ်ႈပႃႇလိၼႆႉ ပိူၼ်ႈႁွင်ႉဝႃႈ ၸဝ်ႈၶၼ်ႇထီႇထမ်ႇမေႃးရႃႇၸႃႇ ၸဝ်ႈသြႃႇၶၼ်ႇထီႇထမ်ႇမေႃးရႃႇၸႃႇၼႃႇ ၸိုဝ်ႈၸဝ်ႈၼႂ်းပႃႇလိၼႃႇ ၸဝ်ႈသြႃႇၶၼ်ႇထီႇထမ်ႇမေႃးရႃႇၸႃႇ။ ၵူၺ်းၵႃႈ ၵမ်ႈၼမ် ၵူၼ်းဝၢၼ်ႈၵူၼ်းၼႃး ႁွင်ႉဝႃႈ ၸဝ်ႈပေႃႈမုၼ်လၢဝ်း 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 ၼႆၵူၺ်း။ ပေႃႈမုၼ်ၼႆႉလႄႈ ပဵၼ်ႁဝ်းႁွင်ႉဢႃႈ။ လၢဝ်း ဢၼ်ဝႃႈၼၼ်ႉ ပဵၼ်ပိူၼ်ႈၸႃႇတိလုၵ်ႉမိူင်းလၢဝ်းမႃး။ လုၵ်ႉမိူင်းလၢဝ်းႁေ ၼင်ႈတြႃး ၵႂႃႇၸွမ်းထိူၼ်ႇၸွမ်းၶိူဝ်းႁေၵေႃႈ မႃးႁွတ်ႈတီႈလၢင်းၶိူဝ်း မႃးဢွင်ႇတြႃးၵၼ်ၼၼ်ႉၼႃႇ ဢွင်ႇတြႃး။ ပေႃးဢွင်ႇတြႃးၵၼ်ၼၼ်ႉၼႃႇ တၵႃႇဢမျႃးၵေႃႈ ၽွမ်ႉၵၼ်ၽိတ်ႈပၢင်းၸဝ်ႈႁဝ်း ယူႇတီႈၼၼ်ႈႁေလႃႈ ႁႂ်ႈႁဝ်းၶႃႈ လႆႈလူႇလႆႈတၢၼ်း လႆႈၵၢပ်ႈသွမ်းၵၢပ်ႈပၢၼ်းၶႃႈ။ ႁႂ်ႈလႆႈလွင်းသွမ်းလွင်းပၢၼ်း လူႇတၢၼ်း ထွၵ်ႈပၢမ်ႉ ပဵတ်ႉၸေးလေးပႃး ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈၶႃႈ။ ယွၼ်းႁႂ်ႈၸဝ်ႈႁပ်ႉမေႃယႃၶဝ်ႈတႅၵ်ႇသေၶႃႈၼႆ မၼ်းၸဝ်ႈၵေႃႈ ႁပ်ႉမေႃယႃၶဝ်ႈတႅၵ်ႇ ပီႈၼွင်ႉလၢင်းၶိူဝ်းႁေလႄႈ ယူႇတီႈၼၼ်ႈ တေႃႇထိုင်လွၼ်ႇတီႈၼၼ်ႈၶႃႈ။ ၸဝ်ႈပေႃႈမုၼ်လၢဝ်းၼႆႉ မီးသိုၵ်းပိုၼ်းဢၼ်ၽိသဵတ်ႇၶႃႈ။ မီးသိုၵ်းပိုၼ်းဢၼ်ၽိသဵတ်ႇ။ ၵူၺ်းၵႃႈ မိူဝ်ႈၼႆႉ ႁဝ်းၶႃႈတေဢမ်ႇၶႂ်ႈသိုၵ်းပိုၼ်းၸဝ်ႈမၼ်းယၢဝ်းၼႃႇ။ မၼ်းပဵၼ်သိုၵ်းပိုၼ်းၽိသဵတ်ႇ ႁဝ်းၶႃႈတေႁူႉသိုၵ်းပိုၼ်းတႄႉ။ ၵူၺ်းၵႃႈ မိူဝ်ႈၼႆႉ ႁဝ်းၶႃႈဢမ်ႇၶႂ်ႈဢဝ်ပိုၼ်းမၼ်း။ ႁဝ်းၶႃႈတေလၢတ်ႈ လွင်ႈဝႃႈ ၵႃႇထႃႇဢၼ်ၸဝ်ႈလွတ်ႈၼၼ်ႉ။ ၵႃႇထႃႇၸဝ်ႈလွတ်ႈဝႃႈၸိူင်ႉၼႆၶႃႈ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ပုတ်ႉထ မဵတ်ႉတံ ၸိတ်ႉတံ မမ ပုတ်ႉထ ပုတ်ႉထႃႇၼုၽႃႇဝေႇၼ။ ထမ်ႇမ မဵတ်ႉတံ ၸိတ်ႉတံ မမ ထမ်ႇမ ထမ်ႇမႃႇၼုၽႃႇဝေႇၼ။ သင်ႇၶ မဵတ်ႉတံ ၸိတ်ႉတံ မမ သင်ႇၶ သင်ႇၶႃႇၼုၽႃႇဝေႇၼ။ ပုတ်ႉထ မဵတ်ႉတံ ၸိတ်ႉတံ မမ ပုတ်ႉထ ပုတ်ႉထႃႇၼုၽႃႇဝေႇၼ။ ထမ်ႇမ မဵတ်ႉတံ ၸိတ်ႉတံ မမ ထမ်ႇမ ထမ်ႇမႃႇၼုၽႃႇဝေႇၼ။ သင်ႇၶ မဵတ်ႉတံ ၸိတ်ႉတံ မမ သင်ႇၶ သင်ႇၶႃႇၼုၽႃႇဝေႇၼ။ ပုတ်ႉထ မဵတ်ႉတံ ၸိတ်ႉတံ မမ ပုတ်ႉထ ပုတ်ႉထႃႇၼုၽႃႇဝေႇၼ။ ထမ်ႇမ မဵတ်ႉတံ ၸိတ်ႉတံ မမ ထမ်ႇမ ထမ်ႇမႃႇၼုၽႃႇဝေႇၼ သင်ႇၶမဵတ်ႉတံ ၸိတ်ႉတံ မမ သင်ႇၶ သင်ႇၶႃႇၼုၽႃႇဝေႇၼ ဝႃႈသၢမ်ၵမ်းၸိူင်ႉၼႆၼႃႇ။ ဢၼ်ၼႆႉလီၼႃႇ ၵႃႇထႃႇၼႆႉလီၼႃႇ။ ႁေႃႈလူတ်ႉ ႁေႃႈၵႃး ၵႂႃႇတၢင်းလႂ်ၵေႃႈ ဢမ်ႇမီးၽေး၊ ယူႇတီႈလႂ် ႁဵတ်းၵၢၼ်တီႈလႂ်ၵေႃႈ ဢမ်ႇမီးၽေး၊ ၵႂႃႇတၢင်းလႂ် ပႆတၢင်းလႂ်ၵေႃႈ ၵႂႃႇလီမႃးလွတ်ႈ ၵႂႃႇႁွတ်ႈမႃးထိုင် ၽေးၵၢင်းယၢၼ်ႇၵၢင်းလီၼႃႇ။ မဵတ်ႉတႃႇၵေႃႈလီ ၵၢၼ်ငၢၼ်းၵေႃႈလီ ငိုၼ်းၵေႃႈလႆႈလီ လၢပ်ႈၵေႃႈလီ ၸူဝ်ႈၵေႃႈလီ ၵၢၼ်ငၢၼ်းၵေႃႈလီ မဵတ်ႉတႃႇၵေႃႈလီ ၵူၼ်းၸွႆႈထႅမ်ၵေႃႈ မီးၵူႈဝၼ်း မီးၵူႈၶိင်ႇ မီးၵူႈယၢမ်း လႆႈဝႃႈပဵၼ်ၵႃႇထႃႇလီၶႃႈ။ ၵႃႇထႃႇၸဝ်ႈပေႃႈမုၼ်လၢဝ်း လၢင်းၶိူဝ်းၶႃႈ။ မႃး ၵမ်းၼႆႉ မီးပီႈၼွင်ႉထၢမ်ၶဝ်ႈမႃးယဝ်ႉၶႃႈ။ อาจารย์ช่วยดูให้หน่อยครับ สวัสดีครับ 061-592-8795 ဢၼ်ၼႆႉလီၶႃႈ။ ၵႂႃႇထူတ်ႉထီႇႁေၼႃႇ ၵႂႃႇထူတ်ႉထီႇႁေလႄႈ ၵူၼ်းဢၼ်ၼွၼ်းၽၼ်ၼၼ်ႉ ၵႂႃႇထူတ်ႉထီႇႁေလႄႈၼႃႇ။ မႂ်ႇသုင်ၶႃႈ 063-493-6448 ၸွင်ႇလီၶႃႈ လီၶႃႈဢေႃႈ။ မႂ်ႇသုင်ၶႃႈ သျႄးပၼ်ယဝ်ႉၶႃႈ။ 062-397-8694 ၸွင်ႇလီၶႃႈ လီၶႃႈဢေႃႈ။ ၵူၼ်းၼႆႉၵူႈၵေႃႉ ၵူၼ်းၵူႈၵေႃႉၼႆႉ တေၶိုၼ်ႈယႂ်ႇႁႃႉ တေတူၵ်းတႅမ်ႇႁႃႉၼႆ ယူႇတီႈတူဝ်ၸဝ်ႈၵဝ်ႇႁဵတ်းၼႆဝႃႇ။ ၵူၼ်းၵူႈၵေႃႉၼႆႉ တေၶိုၼ်ႈယႂ်ႇႁႃႉ တေတူၵ်းတႅမ်ႇႁႃႉ ယူႇတီႈတၢင်းႁဵတ်းၸဝ်ႈၵဝ်ႇၼႆဝႃႇ။ တွင်းဝႆႉလႃႈ။ မီးၵူၼ်းၵေႃႉတႅမ်ႈလိၵ်ႈ လၢတ်ႈဝႃႈ ပေႃးပဵၼ်တႆးၼင်ႇၵၼ်တႄႉ ႁတ်းတိုၵ်းၼႃႇ ႁတ်းတၢႆၼႃႇ၊ ပေႃးပဵၼ်ပိူၼ်ႈၸမ်ႉ ဢမ်ႇႁတ်းတိုၵ်း ဢမ်ႇႁတ်းၵႂႃႇ ဢမ်ႇႁတ်းႁၢၼ်တေႃႇၵူၼ်းတၢင်ႇၶိူဝ်း ဢမ်ႇႁၢႆႉတေႃႇၵူၼ်းတၢင်ႇၶိူဝ်း သမ်ႉမႃးႁၢႆႉတေႃႇၵူၼ်းၶိူဝ်းၸဝ်ႈၵဝ်ႇၶိုၼ်းလႃႈ။ ၵူၼ်းတၢင်ႇၶိူဝ်း သမ်ႉႁတ်းႁၢႆႉတေႃႇ သမ်ႉမႃးႁၢႆႉတေႃႇၵူၼ်းၶိူဝ်းလဵဝ်ၵၼ်လႃႈ။ ၵူၼ်းၼွၵ်ႈႁိူၼ်း ပေႉၵိၼ်သမ်ႉႁတ်းတၵ်ႉသဵင်၊ ပေႃးၵူၼ်းၼႂ်းႁိူၼ်းတႄႉသမ်ႉ ထၢမ်ပိတ်ႉ ထၢမ်ပေႃႉ ထၢမ်ၽၼ်း ထၢမ်မၢင်လႃႈ ၼႆဝႃႇ။ ၶေႃႈၼႆႉတႄႉ ၵဵဝ်ႇ ၵူၺ်းၼင်ႇတႅမ်ႈထႅင်ႈၶေႃႈမၼ်းဝႃႈ ပၢႆးဝူၼ်ႉၸိူင်ႉၼႆၼႆႉ ပဵၼ်ပၢႆးဝူၼ်ႉၵူၼ်းဢသၢၵ်ႈ 58 ၶိုၼ်ႈၼိူဝ်ၼႆႉ မၼ်းၸႂ်ႈလႃးလႃး မၼ်းၸႂ်ႈလႃးလႃး။ ဢသၢၵ်ႈ 60 တၢၼ်ႇႁဝ်းၵေႃႈဢမ်ႇဝူၼ်ႉ ဢၼ်ၼႆႉတႅမ်ႈၽိတ်းဢႃႈ ၶိုၼ်းမႄးဝွတ်ႇႁႂ်ႈလႃႈ။ လူဝ်ႇလႆႈတႅမ်ႈဝႃႈ ပဵၼ်ပၢႆးဝူၼ်ႉၶွင် ၵေႃႉလႂ်ၵေႃႉၼိုင်ႈ ၵေႃႉၼၼ်ႉ ဢမ်ႇၼၼ်ၵေႃႈ လုင်းၼၼ်ႉ ၶႂ်ႈဝႃႈၸိုဝ်ႈၵေႃႈဝႃႈ ပေႃးဢမ်ႇၶႂ်ႈဝႃႈ ၵူၼ်းမၢင်ၵေႃႉ ၼႆၵႃႈ ယႃႇပေႁုပ်ႈၸူးႁႂ်ႈၼႄးႁႂ်ႈၼၼ်ႉလႃႈ။ ဢမ်ႇထုၵ်ႇလႃးလႃး။ ၶေႃႈထီႉဝႃႈ 58 ၼႆႉ ဢမ်ႇထုၵ်ႇလႃးလႃး၊ ၽိတ်းယႂ်ႇၽိတ်းလူင်ဢႃႈ။ ပေႃးၵႂႃႇမဝ်လူမ်းႁႂ်ႈဝႃႈ 58 ပၢႆးဝူၼ်ႉမၼ်းၼႆႉ မၼ်းဢမ်ႇၸႂ်ႈ ဢမ်ႇၸႂ်ႈသေဢိတ်းၶႃႈ။ ယိင်ႈဢသၢၵ်ႈယႂ်ႇ ယိင်ႈမီးပၢႆးဝူၼ်ႉ လိုၵ်ႉလမ်ႇၵမ်ႇၽီႇ။ ၵႂၢမ်းၶႄႇၼႆႉ ပိူၼ်ႈသွၼ်ဝႃႈ မွၵ်ႈၵႃႈမႂ်းၵိၼ်ၶဝ်ႈၼႆႉၼႃႇ ပႆႇပဵင်းၵဝ်ၵိၼ်ၵိူဝ်ၵွၼ်ႇဢိူဝ်ႈ ၼႆႉ ၵႂၢမ်းၶႄႇၼႆႉ။ သူဢမ်ႇမေႃၵႂၢမ်းၶႄႇလႄႈ ပေႃးသူၶႂ်ႈလၵ်းလႅမ်ၼႆ သူလူဝ်ႇမေႃၵႂၢမ်းၶႄႇ သူလူဝ်ႇမေႃၵႂၢမ်းဢင်းၵိတ်ႉၼႃႇ။ တွင်းဝႆႉလႃႈ တွင်းဝႆႉ တွင်းဝႆႉလႃႈ။ သူၶႂ်ႈမေႃၵႂၢမ်းတႆးၵေႃႈ သူတၢင်းလၵ်းသူၵေႃႈ မွၵ်ႈတႆးၵေႃႈ သူၶႂ်ႈလၵ်းလိူဝ်ၼႆၵေႃႈ သူလူဝ်ႇႁူႉၵႂၢမ်းၶႄႇဢိူဝ်ႈ လူဝ်ႇႁူႉၵႂၢမ်းဢင်းၵိတ်ႉဢိူဝ်ႈ။ ဢၢၼ်ႇလိၵ်ႈဢင်းၵိတ်ႉဢေႃႈ ဢၢၼ်ႇပပ်ႉဢင်းၵိတ်ႉဢေႃႈ တၢင်းႁူႉသူၵေႃႈ တေလႅၵ်ႈလၢႆႈၵႂႃႇ ၸွတ်ႇၵမ်ႇၽႃႇၵမ်းလဵဝ်။ ဢၢၼ်ႇလိၵ်ႈၶႄႇဢေႃႈ ပၢႆးဝူၼ်ႉၶႄႇၵျႃႉၵႃႈႁိုဝ် ၼေႃႈ မႃးမဝ်ႁႂ်ႈလႃႈ ဢမ်ႇလီလႃႈ ၼႃႈ ဢမ်ႇလီလႃႈ။ ယႃႇပေဝႃႈၵူႈၵေႃႉ ဝႃႈၵေႃႉလႂ်ၵေႃႉၼိုင်ႈ ၶႂ်ႈတႅမ်ႈၽႂ်ဝႃႈ ၶႂ်ႈဝႃႈၸိုဝ်ႈၵေႃႉၼၼ်ႉၵေႃႈဝႃႈ ဢမ်ႇၶႂ်ႈဝႃႈၸိုဝ်ႈၵေႃႈ ၵူၼ်းၵမ်ႈၽွင်ႈၼႆႉ ပိူၼ်ႈၼႆၵႃႈ ပိူၼ်ႈတႅမ်ႈမဝ်လူမ်းႁႂ်ႈၼၼ်ႉ လိၵ်ႈၼိုင်ႈတူဝ် ၽြႃးၼိုင်ႈသူႇ လိၵ်ႈၼႆႉ ဢယေးယႂ်ႇ ယႃႇပေလႃႈလီႈတႅမ်ႈ။ 094 566 15641 ၸွင်ႇလီၶႃႈ လီၶႃႈဢေႃႈ။ 091 961 6394 ၸွင်ႇလီၶႃႈ လီၶႃႈဢေႃႈ။ မႂ်ႇသုင်ၶႃႈ ပေႃႈသြႃႇ တူၺ်းပၼ်ၽွင်ႈၶႃႈ။ ပေႃးၶႂ်ႈၶၢႆလူတ်ႉဝႆးဝႆး တေလႆႈႁဵတ်းႁိုဝ်ၶႃႈလႃႇ။ ၶႂ်ႈၶၢႆလူတ်ႉဝႆးဝႆး တေလႆႈႁိုဝ်ၶႃႈလႃႇ။ ပေႃးၶႂ်ႈလႆႈၶၢႆလူတ်ႉဝႆးဝႆးၼႆ မႃးသိုဝ်ႉၽယွင်းတီႈပေႃႈသြႃႇၼႆႉ မိူဝ်းတႃး ပီႈၼွင်ႉတႆးႁဝ်းၼႆႉ ပီႈၼွင်ႉတႆးႁဝ်းၼႆႉ မီးမိူဝ်ႈပူၼ်ႉမႃးၼႆႉ ၶၢၼ်ၸႂ်ပွၵ်ႈၼိုင်ႈ ၵူၼ်းၵမ်ႈၽွင်ႈၼႆႉ တေမိူဝ်းၵေႃႈဢမ်ႇမီးငိုၼ်း တေယူႇၵေႃႈဢမ်ႇမီးၵၢၼ် တုၵ်ႉၶၶၢၼ်ၸႂ်ၼႃႇ။ ဢဝ်လူတ်ႉၵႂႃႇၶၢႆ ပိူၼ်ႈဢမ်ႇသိုဝ်ႉသေတီႈၶႃႈ။ ဢဝ်လူတ်ႉၵႂႃႇၶၢႆ ပိူၼ်ႈဢမ်ႇသိုဝ်ႉသေတီႈ။ ၵမ်းၼႆႉ မႃးၸူးလုင်းသြႃႇ လုင်းသြႃႇဝႃႈ ၶႃႈၼႆႉ ၶၢၼ်ၸႂ်ဢႃႈ လုင်းသြႃႇဢိူၺ်း။ တေမိူဝ်းၵေႃႈဢမ်ႇမီးငိုၼ်း တေယူႇၵေႃႈဢမ်ႇမီးၵၢၼ် ၵူၺ်းမီးလူတ်ႉၶႃႈၼႆႉ ၵႂႃႇထၢမ်ၶၢႆၵႃႈလႂ်ၵေႃႈ ပိူၼ်ႈဢမ်ႇသိုဝ်ႉၶႃႈ ဝႃႈၼၼ်ၼႃႇ။ လုင်းသြႃႇၵေႃႈဝႃႈ မႃး ဢဝ်ၽယွင်းၼႆႉ သႂ်ႇၼႂ်းၽႃႇမိုဝ်းၼမ်ၼမ် ႁေၵေႃႈ ဢဝ်ၵႂႃႇတႃးၵႃးတင်းၵၼ်းၼႃႇ ဢဝ်ၵႂႃႇတႃးလူတ်ႉတင်းၵၼ်းၼႃႇ ၶိုၼ်းၶီႇၵႂႃႇၶၢႆဢႃႈ ၵမ်းၼႆႉ။ ၵမ်းၼႆႉ ပေႃးဢဝ်ၽယွင်းတႃးႁေ ၶီႇလူင်းၵႂႃႇၼႆႉ ပေႃးၵႂႃႇႁွတ်ႈၵေႃႈ ပိူၼ်ႈသိုဝ်ႉဢဝ်ၵမ်းလဵဝ် ပိူၼ်ႈသိုဝ်ႉဢဝ်ၵမ်းလဵဝ်။ မၼ်းဝႃႈ ဢိူဝ်ႈ ၵုင်ႇသြႃႇသမႃး ၵုင်ႇၽြႃးပဵၼ်ၸဝ်ႈၼေႃႈ ၵုင်ႇသြႃႇသမႃး ၸဝ်ႈၵျေးၸူး ၽယွင်းၼႆႉ ႁဝ်းဢမ်ႇယၢမ်ႈၸႂ်ႉႁေပွၵ်ႈ ၵႂႃႇပဵၼ်ၵူၼ်းမႃးၼႆႉ ဢမ်ႇယၢမ်ႈၸႂ်ႉၽယွင်းႁေပွၵ်ႈ။ ၼႆႉပဵၼ်ပွၵ်ႈထီႉၼိုင်ႈဢႃႈ ႁၼ်ဢၵျူဝ်းၽယွင်း ဝႃႈၸိူင်ႉၼၼ်ၼႃႇ။ ၼႆႉၼႃႇ ပေႃးၶႂ်ႈၶၢႆ ဢဝ်ၽယွင်းတႃးႁေၵႂႃႇၶၢႆ။ ပေႃးၶႂ်ႈမီးတၢင်းႁူႉၵႂၢင်ႈ ႁဝ်းလူဝ်ႇဢၢၼ်ႇလိၵ်ႈထႆး လူဝ်ႇဢၢၼ်ႇလိၵ်ႈၶႄႇ လူဝ်ႇဢၢၼ်ႇလိၵ်ႈဢင်းၵိတ်ႉၼႃႇ။ ပေႃးႁဝ်းဢၢၼ်ႇလိၵ်ႈတႆးလၢႆလၢႆၵူၺ်းၼႆ ႁဝ်းမိူၼ်ၸိူင်ႉဢဝ်ၶဝ်ႈၼိုင်ႈ ၶဝ်ႈယဵၼ်မိူဝ်ႈဝႃး မႃးၼိုင်ႈသႂ်ႇႁႆ ၶိုၼ်းၵိၼ်မိူဝ်ႈၼႆႉ မိူၼ်ၼၼ်ၵူၺ်းၼႃႇ။ ၶဝ်ႈယဵၼ်မိူဝ်ႈဝႃး မႃးၼိုင်ႈသႂ်ႇႁႆ ၼင်ႈၶိုၼ်းၵိၼ်မိူဝ်ႈၼႆႉ ၼိုင်ႈၵိၼ်ၶဝ်ႈယဵၼ်ၵူၺ်း။ ပေႃးသူဢမ်ႇႁႃတၢင်းႁူႉ သူလူဝ်ႇသွၼ်ဢိူဝ်ႈ လိၵ်ႈၶႄႇ သွၼ်ႁႂ်ႈမေႃပႃးၵႂၢမ်းၶႄႇဢိူဝ်ႈ။ ၶႄႇၼႆႉၵျႃႉၼႃႇဢိူဝ်ႈ ပိူၼ်ႈလႅတ်းဢိူဝ်ႈ ပိူၼ်ႈလၵ်းဢိူဝ်ႈ ပိူၼ်ႈသွၼ်ၵၼ်။ ဢင်းၵိတ်ႉၵေႃႈ ပိူၼ်ႈၵျႃႉဢိူဝ်ႈ။ ၵူၼ်းဢၼ်ဢၢၼ်ႇဢင်းၵိတ်ႉလႆႈ ၵူၼ်းၵျႃႉဢိူဝ်ႈ ၵူၼ်းဢၢၼ်ႇဢင်းၵိတ်ႉလႆႈၼႆႉ လူဝ်ႇႁူႉတီႈပွင်ႇၼႃႇ ဢၢၼ်ႇဢဝ်ၵေႃႈ ႁႂ်ႈႁူႉတီႈပွင်ႇမၼ်း လူဝ်ႇၽိုၵ်းၼႃႇ လူဝ်ႇႁဵၼ်းၼႃႇ။ လိၵ်ႈၶႄႇ လူဝ်ႇမေႃ လူဝ်ႇႁူႉ၊ လိၵ်ႈဢင်းၵိတ်ႉ လူဝ်ႇမေႃ လူဝ်ႇႁူႉ သွင်မဵဝ်းၼႆႉၼႃႇ။ လိၵ်ႈတႆးႁဝ်းၼႆႉ ဝႆႉပဵၼ်လိၵ်ႈၵိုၵ်းၶိူဝ်းႁဝ်း ႁဝ်းလူဝ်ႇၸႂ်ႉတိုဝ်း ၵေႃႈလီမေႃ။ ယူႇမိူင်းတႆးၶႃႈ ယူႇမိူင်းတႆးၵေႃႈ လူဝ်ႇမေႃၵႂၢမ်းၶႄႇ၊ ၵႂၢမ်းၶႄႇၵေႃႈ လူဝ်ႇမေႃ၊ ၵႂၢမ်းဢင်းၵိတ်ႉၵေႃႈ လူဝ်ႇမေႃၼႃႇ။ ႁဝ်းတေတၢင်းႁူႉ ႁဝ်းတေၵႂၢင်ႈဢိူဝ်ႈ။ ပေႃးႁဝ်းၶႂ်ႈတႅမ်ႈၵႂၢမ်းဝၢၼ်ႈၵႂၢမ်းမိူင်း ႁဝ်းလူဝ်ႇၼင်ႈသမႃႇထိႁေ 10 မိၼိတ်ႉ 15 မိၼိတ်ႉ ၼင်ႇၵွႆႈတႅမ်ႈဢိူဝ်ႈ။ ယႃႇပေၸႂ်ႉဢႃႇရူမ်ႇႁေတႅမ်ႈ၊ လူဝ်ႇလႆႈၸႂ်ႉႁဵတ်ႇၽူၼ်ႁေတႅမ်ႈဢိူဝ်ႈၼႃႇ။ ပိူၼ်ႈၸႂ်ႉဢႃႇရူမ်ႇ ပေႃးၸႂ်ႉဢႃႇရူမ်ႇၼႆ မၼ်းၵိူတ်ႇၽူၼ်လီ၊ မၼ်းလူဝ်ႇၸႂ်ႉႁဵတ်ႇၽူၼ်ဢိူဝ်ႈၼႃႇ။ တွင်းဝႆႉလႃႈ။ 096 2757310 ဢၼ်ၼႆႉ ႁႃမႂ်ႇၶႃႈ ႁႃမႂ်ႇၶႃႈ။ 0988 3287194 ဢၼ်ၼႆႉလီဢႃႈ ၸႂ်ႉလႆႈၶႃႈ။ မႂ်ႇသုင်ၶႃႈ သြႃႇ ႁႂ်ႈယူႇလီၵိၼ်ဝၢၼ်သေၵမ်းၶႃႈၼေႃႈ။ သႃႇထုၶႃႈ သႃႇထုၶႃႈ သႃႇထု သႃႇထု ၶွပ်ႈၸႂ်ၶႃႈ ယိၼ်းၸူမ်းၶႃႈ။ ပေႃးသူးတွင်းပၼ်ၶႃႈ ယူႇလီၵိၼ်ဝၢၼ်ၼႆၶႃႈ ၸူမ်းၼႃႇ။ ပေႃးဝႃႈၶႃႈၼႆႉ ၶႃႈယူႇၵၼ်ၼႆ ငိုၼ်းၼႆႉမႃးၵူႈဝၼ်း ငိုၼ်းၼႆႉမႃးႁင်းၵူၺ်းမၼ်းၼႃႇ ငိုၼ်းမႃးၵူႈဝၼ်း။ ၶႃႈလႆႈငိုၼ်းမႃးၵေႃႈ ၶႃႈႁဵတ်းၵၢၼ် မဵဝ်းဢၼ်ၶႃႈဝႃႇသၼႃႇပႃးၼၼ်ႉၼႃႇ ၶႃႈႁဵတ်းလိၵ်ႈလၢႆး ၶႃႈဝႃႇသၼႃႇပႃးၸိူင်ႉၼႆ ၶႃႈၵေႃႈႁဵတ်းၸိူင်ႉၼႆၼႃႇ ႁဵတ်းၸွမ်းဝႃႇသၼႃႇၶႃႈၼၼ်ႉၼႃႇ။ လႆႈငိုၼ်းမႃးၵေႃႈ ႁဵတ်းၶွၼ်းလီ လိၵ်ႈလၢႆး ပေႃးၶႂ်ႈဢၢၼ်ႇၵေႃႈ ဢၢၼ်ႇလႆႈ ပေႃးႁဵတ်းဝႆႉ မၼ်းၵေႃႈၵိုၵ်းၸိူဝ်ႉၵိုၵ်းၶိူဝ်း မိူၼ်ၼင်ႇၸဝ်ႈၵၢင်းသိူဝ်ၶဝ်ၸဝ်ႈႁဵတ်းဝႆႉ ၸဝ်ႈလုင်းတၢင်းၵေးၶဝ်ၸဝ်ႈႁဵတ်းဝႆႉ ၶဝ်ၸဝ်ႈႁဵတ်းဝႆႉ 100 ပီ 400 ပီ 700 ပီ ပူၼ်ႉမႃး တိုၵ်ႉမီးယူႇ။ လိၵ်ႈလၢႆး ပေႃးမၼ်းမီးဢၵျူဝ်း ပိူၼ်ႈၵေႃႈတေသိုပ်ႇပေႃႉၵႂႃႇတၢင်းၼႃႈ။ ပပ်ႉလိၵ်ႈ ပေႃးမၼ်းမီးၽွၼ်းလီ မၼ်းတိုၼ်းတေမီးၵူၼ်းသိုပ်ႇပေႃႉၵႂႃႇတိၵ်းတိၵ်းဝႆႉ။ မိူဝ်ႈၼႆႉပႆႇတၢႆ လူဝ်ႇလႆႈႁဵတ်းဝႆႉ ႁဵတ်းတိၵ်းတိၵ်း ၵႃႈၸူဝ်ႈပႆႇတၢႆ ၵႃႈၸူဝ်ႈပႆႇတၢႆၼႆႉ ႁႂ်ႈလႆႈယူႇလီၵိၼ်ဝၢၼ် လႄႈမီးငိုၼ်း ႁႂ်ႈႁဵတ်းတိၵ်းတိၵ်းၼႆႉ။ 06203677326 ဢၼ်ၼႆႉ ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ။ 0633198735 ဢၼ်ၼႆႉ ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ ႁႃမႂ်ႇၶႃႈ။ ပေႃႈၶူး တၼိင်းၼူၺ်ႇၼႆႉ ဢတႅတ်ႉ 34 တၶူး လသၢၼ်း တႅမ်ႈမႂ်ႇ တႅမ်ႈမႂ်ႇ။ ဢၼ်တေပဵၼ်ၽွၼ်ႉၸေႃႇၵီႇယဝ်ႉ ၽွၼ်ႉၸေႃႇၵီႇဢၢၼ်ႇလႆႈ ၽွၼ်ႉၸေႃႇၵီႇၼႆႉ ယႃႇပေၸႂ်ႉ မၼ်းၶိုတ်းၵၢပ်ႈၼႃႇ ၸႂ်ႉယူႇၼီႇၶူတ်ႉဢႃႈၼႃႇ ၸေႃႇၵီႇၼႆႉ ယႃႇပေၸႂ်ႉ မၼ်းၶိုတ်းၵၢပ်ႈ မၼ်းၵေႃႈပဵၼ်ၼွၼ်ၼႃႇ ပေႃးၵႂႃႇၶိုၼ်ႈၼႂ်းၽူင်းပိူၼ်ႈပဵၼ်ၼွၼ် ၸႂ်ႉယူႇၼီႇၶူတ်ႉဢႃႈ တႅမ်ႈယူႇၼီႇၶူတ်ႉမႃးၼႃႇ 0987797879 ဢူဝ်ႈ ၼႆႉၶႅမ်ႉၸႃႉ လီတႄႉတႄႉၶႃႈ။ 79 ၼႆႉ မီးသတိပၺ်ႇၺႃႇၼႃႇ 79 79 97 95 59 45 54 ၼႆႉ ပဵၼ်တူဝ်ၼပ်ႉ မီးသတိလီတႄႉတႄႉဢႃႈ သတိလီၼႃႇ ႁူႉၸၵ်းဢႃႈ သတိလီ ၵူၼ်းမီးသတိဢႃႈ ၵူၼ်းၸႂ်ႉ တူဝ်ၼပ်ႉ 97 79 တူဝ်ၼပ်ႉ 95 59 တူဝ်ၼပ်ႉ 45 54 တူဝ်ၼပ်ႉ 79 97 ၼႆႉ ပဵၼ်ၵူၼ်းမီးသတိလီၼႃႇ သတိလီၵႄႈ သတိသမႃႇထိလီဢႃႈ သတိပိၺ်ႇၺႃႇလီ သတိသမႃႇထိလီၵႄႈၼႃႇ ဢၼ်ၼႆႉလီ ဢၼ်ၼႆႉ 79 ၼႆႉလီၵႄႈ။ ၽႂ်ၵေႃႈၶႂ်ႈလႆႈဢႃႈ 79 ၵူၼ်းၶႂ်ႈလႆႈၼမ် 79 97 95 59 45 54 ၼႆႉ ပဵၼ်ၵူၼ်းၶႂ်ႈလႆႈ ယွၼ်ႉဝႃႈမၼ်းတေၸွႆႈႁႂ်ႈ ၵူၼ်းဢၼ်ၸႂ်ႉၽူင်းဢၼ်ၼၼ်ႉၼႃႇ မီးသတိၼႃႇ။ ပေႃးမီးသတိၼႆလီၼႃႇ ႁႅင်းၵေႃႈ ႁဝ်းႁေႃႈၵႃးၵေႃႈ ႁဝ်းၵႂႃႇၸွမ်းတၢင်းၵေႃႈ ၵႂႃႇၵေႃႈလွတ်ႈၽေး မႃးၵေႃႈလွတ်ႈၽေးဢႃႈ။ ပေႃးဝႃႈႁဝ်းမီးသတိ ႁဝ်းၵႂႃႇလႄႇထိူၼ်ႇလႄႇၶိူဝ်း ၵႂႃႇလႄႇႁူၺ်ႈလႄႇလွႆ ႁဝ်းၵေႃႈသတိႁေၵႂႃႇ သတိႁေမႃး ၵေႃႈလွတ်ႈၽေးၼႃႇ။ ပေႃးႁဝ်းဢမ်ႇသတိ ငူးမီးၼႂ်းတၢင်း ႁဝ်းၵေႃႈတေယဵပ်ႇငူးဢႃႈ ငူးၵေႃႈၶူပ်းႁဝ်းဢႃႈ။ ပေႃးႁဝ်းမီးသတိၼႆ ႁဝ်းတူၺ်းတၢင်းၼႃႈတၢင်းလင် တူၺ်းသၢႆႉတူၺ်းၶႂႃႁေၵႂႃႇ မၼ်းဢမ်ႇမီးၽေးသင်ဢႃႈၼႃႇ။ ၵူၼ်းႁေႃႈၵႃး ၵူၼ်းႁေႃႈလူတ်ႉၵေႃႈ ပေႃးမီးသတိၼႆၼႃႇ မႃလႅၼ်ႈမႃးၵေႃႈ ႁဝ်းဢမ်ႇၽႃႇမႃၼႃႇ။ ၵႃးပိူၼ်ႈပုင်ႈမႃး လူတ်ႉပိူၼ်ႈပုင်ႈမႃး ႁဝ်းၵေႃႈဢမ်ႇၽႃႇပိူၼ်ႈ ႁဝ်းမီးသတိၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၽူင်းၼႆႉ ပေႃးမီးတူဝ်ၼပ်ႉ 79 97 95 59 45 54 ၼႆႉ ပဵၼ်ၵူၼ်းမီးသတိၼႃႇ မီးသတိလီၼႃႇ သတိလီ သမႃႇထိလီဢႃႈ လီၶႃႈဢေႃႈ ၼႆႉလီဢႃႈ။ บ้านเลขที่ 49328 လီၶႃႈဢေႃႈ။ 062028 0488 ႁႃမႂ်ႇၶႃႈ။ 0615939826 လီၶႃႈ လီၶႃႈ ၸႂ်ႉလႆႈၶႃႈ။ 0990230501 ႁႃမႂ်ႇၶႃႈ။ 09789899471 ၸႂ်ႉလႆႈၶႃႈ။ ၽယွင်း ပေႃႈသြႃႇဝႃႈၼၼ် လိူဝ်သေၽယွင်း ဢမ်ႇမီးဢၼ်တၢင်ႇမၼ်းၶႃႈႁႃႉ။ ယၢမ်ႈႁၼ်ၶႃႈ ၽယွင်းၼႆႉ တူဝ်ထူပ်း ၽယွင်းၼႆႉ တူဝ်ထူပ်း။ ပေႃးဝႃႈတၢင်ႇမဵဝ်းတႄႉ ဢမ်ႇမီးဢၼ်တၢင်ႇ ဢမ်ႇၸၢင်ႈလၢတ်ႈၶႃႈ ပေႃးဝႃႈဢမ်ႇလႆႈတူဝ်ထူပ်း တၢင်ႇမဵဝ်းၼႆႉ ဢမ်ႇၸၢင်ႈလၢတ်ႈ။ 0990299517 ႁႃမႂ်ႇၶႃႈဢေႃႈ။ ၸၢႆးတႆး ၸၢႆးတႆးၼႆႉ ၸႂ်ႉၽွၼ်ႉၸေႃႇၵီႇၶႃႈယဝ်ႉ။ ပေႃးမႃးၶိုၼ်ႈတီႈၶိူင်ႈပေႃႈသြႃႇၼႆႉ ပဵၼ်ၼွၼ်မူတ်းဢႃႈ။ ႁဝ်းလူဝ်ႇၸႂ်ႉပဵၼ်ယူႇၼီႇၶူတ်ႉၼႃႇ။ ယႃႇပေၸႂ်ႉၸေႃႇၵီႇ။ ၸေႃႇၵီႇၼႆႉ မၼ်းၶိုတ်းၵၢပ်ႈ မၼ်းပဵၼ်ဢၼ်ယႃႉပိူၼ်ႈၵူၺ်း။ ၸေႃႇၵီႇၼႆႉ ပဵၼ်ဢၼ်ယႃႉပိူၼ်ႈ။ မၼ်းမိူၼ်ၸိူင်ႉၼင်ႇ ႁဵပ်းတေႃႇႁွႆး ၵေႃႈမီးၸႃႉ ႁဵပ်းတေႃႇႁွႆး ၸႃႉၼၼ်ႉ ပိူၼ်ႈၵိၼ်။ ႁဵပ်းၽၢၼ်း မၼ်းၵေႃႈမီးၸႃႉ ႁဵပ်းၽၢၼ်း။ ပေႃးပဵၼ်ၸႃႉ ပိူၼ်ႈၵေႃႈဢမ်ႇၵိၼ်။ မၼ်းပဵၼ်ၸႃႉမၼ်း။ ယႃႇပေၸႂ်ႉ လူဝ်ႇၸႂ်ႉယူႇၼီႇၶူတ်ႉဢႃႈ။ ဢေႃႈၶႃႈ။ ဢေႃႈၶႃႈ လႆႈၶႃႈ။ ဢေႃႈၶႃႈ ဢေႃႈၶႃႈ လႆႈၶႃႈ။ ၶႃႈ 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 ၶွပ်ႈၶုၼ်းၶႃႈ ၶွပ်ႈၶုၼ်းၶႃႈ။ ယွၼ်းဢၶႂၢင်ႉၵမ်းၶႃႈ ယွၼ်းဢၶႂၢင်ႉၵမ်းၶႃႈ။ ၵၼ်ႇတေႃးၶႃႈ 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 ၵၼ်ႇတေႃးပၢၵ်ႇ ၵၼ်ႇတေႃးႁဵင်ၶႃႈ ၵၼ်ႇတေႃးၶႃႈ ၵၼ်ႇတေႃးၶႃႈ။ ယွၼ်းၵၼ်ႇတေႃးယႂ်ႇယႂ်ႇၼမ်ၼမ်ၶႃႈၼေႃႈ။ ပေႃးဝႃႈ မီးပီႈၼွင်ႉမႃးသိုဝ်ႉၶူဝ်း ၶၢႆၶူဝ်းၵမ်ႈ ၵမ်းၼႆႉ ထၢမ်ၶဝ်ႈမႃးလႆႈၶႃႈ။ မင်္ဂလာပါ ဆရာ နေကောင်းချမ်းသာပါစေရှင်။ သႃႇထုၶႃႈ သႃႇထု သႃႇထု။ တႄႉဢမ်ႇတႄႉ ဝႃႈၵႃႈပဵၼ်ၼႆၶႃႈ။ 0948952298။ မႂ်ႇသုင်ၶႃႈ တူၺ်းပၼ်ၽွင်ႈၶႃႈ။ 09667391750 ႁႃမႂ်ႇၶႃႈၼေႃႈ။ ၼွၼ်းလပ်းၽေယဝ်ႉၵႃႈ။ ၶွပ်ႈၶုၼ်းၶႃႈ ၶွပ်ႈၶုၼ်းၶႃႈ။ ၸွင်ႇလီၶႃႈ ပေႃႈသြႃႇ။ 094426636646။ ဢူဝ်ႈ ၶႅမ်ႉၵႄႈ။ မႂ်ႇသုင်ၶႃႈ ပေႃႈသြႃႇ။ 0949739751။ မၼ်းမီး 73 ၶႃႈ 73 ႁႃမႂ်ႇၶႃႈၼေႃႈ။ မူတ်းယဝ်ႉၶႃႈ။ မင်္ဂလာပါ ဆရာ မင်္ဂလာပါ။ တူၺ်းၸေးယဝ်ႉၶႃႈ တူၺ်းၸေးၵေႃႉယဝ်ႉၶႃႈ။ ၵမ်းၼႆႉ ၶိုၼ်းသိုပ်ႇထၢမ်လႆႈၶႃႈဢေႃႈ၊ ထၢမ်ၶဝ်ႈမႃးလႆႈၶႃႈ။ 0925367354။ 67 လႄႈ 73 ၼႆႉ ႁႃမႂ်ႇၶႃႈၼႃႈ။ ပေႃးဝႃႈ တူဝ်ၼပ်ႉ ဢၼ်တီႈပိူၼ်ႈဝႃႈ ယႃႇပေၸႂ်ႉၼႆႉ မီးယူႇ 12 13 18 27 37 67 ၶႃႈ။ ဢၼ်ၼႆႉ ပိူၼ်ႈဝႃႈ ယႃႇပေၸႂ်ႉ၊ ပေႃးဝႃႈ မၼ်းပၼ်ႁႂ်ႈၵူၼ်းတီႈၸႂ်ႉၼႆႉ မီးၽေး၊ ၵူၼ်းဢၼ်ၸႂ်ႉၼႆႉ ၺႃးၽေး။ ၵွပ်ႈပိူဝ်ႈၸိူင်ႉၼၼ်ၼႆ ပိူၼ်ႈဝႃႈ ယႃႇပေၸႂ်ႉလႃးလႃး။ တူဝ်ၼပ်ႉ 12 13 18 27 37 67 ၼႆႉ ယႃႇပေၸႂ်ႉ။ ၵွပ်ႈပိူဝ်ႈဝႃႈ ၵူၼ်းၸႂ်ႉ ၸၢင်ႈၺႃးၽေး ၼႆၶႃႈဢေႃႈ။ ဢၼ် ၵူၼ်းဢၼ်ၸႂ်ႉယဝ်ႉ ႁႂ်ႈပဵၼ်ၽေးၼႃႇ၊ ၵူၼ်းဢၼ်ၸႂ်ႉႁႄႉၵေႃႈ ပဵၼ်ၽေး။ မႂ်ႇသုင်ၶႃႈ 094419553389။ ဢၼ်ၼႆႉလီၶႃႈ လီတႄႉတႄႉၶႃႈ။ သၵူႇရဢၢမ်ႇ သၵူႇရဢၢမ်ႇၼႆႉ ၵႂႃႇလူတ်ႇၸေႃႇၵီႇမႃးလႄႈ ဢမ်ႇၸႂ်ႈ ၵႂႃႇလူတ်ႇယူႇၼီႇၶူတ်ႉမႃးလႄႈ ဢၼ်တႅမ်ႈမႃးၼႆႉ ဢမ်ႇႁေႃးလႆႈၵူၺ်း။ သၵူႇရဢၢမ်ႇၼႆႉ တႅမ်ႈလိၵ်ႈမၢၼ်ႈၼႆႉ မၼ်းပဵၼ် လူဝ်ႇပဵၼ်ယူႇၼီႇၶူတ်ႉဢေႃႈ။ မၢၼ်ႈၵေႃႈ ယူႇၼီႇၶူတ်ႉၼႃႇ။ ပေႃးပဵၼ်ၸေႃႇၵီႇၼႆႉ ဢၢၼ်ႇလႆႈၶႃႈ။ ၽွၼ်ႉၸေႃႇၵီႇ ဢၢၼ်ႇလႆႈၶႃႈ။ 0969038082 ႁႃမႂ်ႇၶႃႈ။ ၸႂ်ထိုင်မိူင်းတႆး ၸူဝ်ႈၶၢဝ်းယၢၼ်မိူင်း။ မႂ်ႇသုင်ၶႃႈ။ ၸိူင်ႉႁိုဝ်ၵေႃႈလႆႈ ၼႆၵေႃႈ မႂ်ႇသုင်ၶႃႈ။ တုၵ်ႉ ထုပ်ႉ ထုပ်ႉ ထုပ်ႉတႃ ထုပ်ႉတႃဢွၼ် ထုပ်ႉတႃဢွၼ် ထုပ်ႉတႃဢွၼ်။ ၼိင်းၼိင်း မႂ်ႇသုင်ၶႃႈ။ ၸႂ်ထိုင် မိူင်းတႆး ၸူဝ်ႈၶၢဝ်းယၢၼ်မိူင်း 092 567 7354။ 67 ၵေႃႈ ပိူၼ်ႈၸႂ်ႉ၊ 73 ၵေႃႈ ပိူၼ်ႈၸႂ်ႉၼႃႇၸဝ်ႈ။ ႁႃမႂ်ႇၼႃႇ။ ႁႂ်ႈသူၸဝ်ႈ ယူႇလီၵိၼ်ဝၢၼ်၊ ႁႂ်ႈလွတ်ႈၽေး၊ ႁႂ်ႈဢသၢၵ်ႈယၢဝ်းၼႃႇ၊ တေမီးၶၢဝ်းယၢမ်း ႁဵတ်းၵၢၼ်ႁဵတ်းငၢၼ်းၼမ်ၼမ်။ ၵူၼ်းႁဝ်းၶႃႈ ၵိူတ်ႇမႃးၼႆႉ ႁႂ်ႈလႆႈယူႇလီၵိၼ်ဝၢၼ်၊ ႁႂ်ႈလွတ်ႈၽေးၼႃႇ။ ပေႃးႁဝ်းယူႇလီၵိၼ်ဝၢၼ် ပေႃးႁဝ်းလွတ်ႈၽေးၼႆ ႁဝ်းတေႁဵတ်းၵၢၼ်ႁႂ်ႈ ႁႃၵိၼ်လဵင်ႉတွင်ႉႁဝ်းၵႂႃႇ၊ ႁႃၵိၼ်လဵင်ႉသၢႆၸႂ်ႁဝ်းၵႂႃႇ ဝၼ်းမိူဝ်းၼႃႈ။ တၢင်းႁူႉၵေႃႈ တေတူဝ်းမႃးႁင်းၵူၺ်း၊ ပိင်ႇၺႃႇၵေႃႈ တေတူဝ်းမႃးႁင်းၵူၺ်း၊ ငိုၼ်းၶမ်းမၼ်းၵေႃႈ တေတူဝ်းမႃးႁင်းၵူၺ်းဢႃႈ။ ၸဝ်ႈမူတ်ႉ ၸဝ်ႈမူတ်ႉ ယႃႇပေမႃးၶူပ်းလုင်းသြႃႇၼႃႇ၊ တွင်းပၢၼ်ႇယႂ်ႇယႂ်ႇၼမ်ၼမ်ဢႃႈ။ ၶုၼ်မူတ်ႉ ၼၢင်းမူတ်ႉ ၵႂႃႇၶူပ်းတၢင်ႇတီႈၼႃႇ။ ၼႆႉ မႃးၶူပ်းလုင်းသြႃႇ လုင်းသြႃႇၵေႃႈ ၺွပ်းႁႂ်ႈၼႄ။ ယႃႇပေမႃးၶူပ်းလႃးလႃး၊ ၵႂႃႇၶူပ်းတၢင်ႇတီႈၼႃႇ။ ၶုၼ်မူတ်ႉ ၼၢင်းမူတ်ႉ ၵႂႃႇၶူပ်းတၢင်ႇတီႈၼႃႇ၊ ယႃႇပေမႃးၶူပ်းလုင်းသြႃႇ။ ၸၢႆးမူတ်ႉ ၼၢင်းမူတ်ႉ ၵႂႃႇၶူပ်းတၢင်ႇတီႈ၊ ယႃႇပေမႃးၶူပ်းလုင်းသြႃႇလႃးလႃး။ တွင်းပၢၼ်ႇသူလႃႈၼႃႇ။ မႂ်ႇသုင်ၶႃႈ မၢဝ်ႇတႆး။ မႂ်ႇသုင်ၶႃႈ။ ထၢမ်တူၺ်းမၢႆၾူင်းလႆႈၶႃႈဢေႃႈ။ ထၢမ်တူၺ်းမၢႆၾူင်းလႆႈၶႃႈဢေႃႈ။ တူဝ်ၼပ်ႉ 1 တူဝ်ၼပ်ႉ 18 တူဝ်ၼပ်ႉ 12 တူဝ်ၼပ်ႉ 18 12 13 ပိူၼ်ႈၸႂ်ႉၶႃႈ တူဝ်ၼပ်ႉၸိူဝ်းၼႆႉ။ တူဝ်ၼပ်ႉ 18 ၵေႃႈဢမ်ႇၸႂ်ႈ၊ တူဝ်ၼပ်ႉ 12 13 ပိူၼ်ႈၸႂ်ႉ။ ယႃႇပေၸႂ်ႉ။ 12 13 18 27 37 67 ၼႃႇ ယႃႇပေၸႂ်ႉ။ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ ယိၼ်းၸူမ်းၶႃႈ။ ၶွပ်ႈၸႂ်ယႂ်ႇၼမ်ၶႃႈ ၶွပ်ႈၸႂ်ယႂ်ႇၼမ်ၶႃႈ။ မၼ်းမီးတၢင်းႁူႉၶဝ် ဢမ်ႇမီးပၢႆးဝူၼ်ႉ မီးမႃႇၼႃႉဝႆႉ။ ၵူၼ်းဝၢၼ်ႈၼွၵ်ႈၼႃးပၢင်ႇၼႆႉ မီးၸႂ်ႁၵ်ႉၶိူဝ်း ၸွႆႈထႅမ် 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 ပိူဝ်ႈၵွတ်ႇပိူဝ်ႈၽၢၼ် တၢႆၵေႃႈၼမ်ၼႃႇ။ ၸဝ်ႈပိင်ႇၺႃႇလၢႆလၢႆ မႃးႁိမ်ၵၼ် မိူဝ်ႈပၢၼ်ၸဝ်ႈၼွႆႉၵေႃႈ ၸဝ်ႈပိင်ႇၺႃႇမႃးႁိမ်ၵၼ် ႁႂ်ႈၵေႃႈပေႃးၵွႆ။ မႂ်ႇသုင်ၶႃႈ 062-750-7672 ႁႃမႂ်ႇၶႃႈ။ 094-288-63426 ဢၼ်ၼႆႉၶႅမ်ႉၵႄႈ။ ပေႃးဝႃႈ 426 624 ၼႆႉ ပဵၼ်တူဝ်ၼပ်ႉမဵတ်ႉတႃႇလီ။ 624 426 ၼႆႉ မဵတ်ႉတႃႇလီ ပဵၼ်ၸုမ်းမီးမဵတ်ႉတႃႇ မဵတ်ႉတႃႇ 528။ ပေႃးၽႂ်ၶႂ်ႈမီးမဵတ်ႉတႃႇ 528 ၵေႃႈ သိုဝ်ႉၸႂ်ႉတူဝ်ၼပ်ႉ 624 426 ဝႆႉၼႂ်းမၢႆၽူင်း။ ပေႃးပဵၼ်လႆႈ ႁႂ်ႈယူႇတၢင်းပၢႆသီႇတူဝ် သီႇတူဝ်တၢင်းပၢႆၼၼ်ႉ လီလိူဝ်ပိူၼ်ႈ။ သီႇတူဝ်တၢင်းပၢႆၼႆႉ ႁႂ်ႈလီၵူႈတူဝ် တေႁၼ်ၽွၼ်းလီၵမ်းလဵဝ်။ ဢၼ်ၼႆႉၶႅမ်ႉၵႄႈ 094-288-6324 ၼႆႉၶႅမ်ႉၵႄႈ။ မၢဝ်ႇတႆး ပၢင်လွင်း 096-903-8082။ ႁႃမႂ်ႇၶႃႈ။ ဝၼ်းဢႃးတိတ်ႉ ဢႃႇယု 34၊ ဝၼ်းဢႃးတိတ်ႉ ဢႃႇယု 34 သိတ်ႉလႄးလီ တူင်ႇသႅၼ်ၼိတ်ႉ ၵိုတ်းသွင်။ ပီၼႆႉ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 34 ပီၼႆႉ ၸူဝ်ႈၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ တၢင်းႁၵ်ႉလီ ၼႃႇ တၢင်းႁၵ်ႉလီ ၵၢၼ်ငိုၼ်းလီ ၼႃႈႁိူၼ်းၵေႃႈလီ။ မႂ်ႇသုင်ၶႃႈ ပေႃႈသြႃႇ ယွၼ်းသူးႁႂ်ႈပေႃႈသြႃႇ ယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်း လႆႈပၼ်တၢင်းႁူႉ တႃႇၸိူဝ်ႉၸၢတ်ႈၸိူဝ်ႉၶိူဝ်းႁဝ်း ၵႂႃႇဝၼ်းတႃႇမိူဝ်းၼႃႈ ႁိုင်ႁိုင်ၶႃႈ။ ပႂ်ႉထွမ်ႇယူႇၵူႈဝၼ်းၶႃႈ။ သႃႇထုၶႃႈ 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 ၶွပ်ႈၶုၼ်ၶႃႈ။ มันเป็นอะไร ทำไมมันใช้ไม่ได้หรอ วะ มันเป็นอะไร เบอร์อะไรเนาะ เดี๋ยวก่อนนะ ดูเบอร์ก่อนเนาะ กลับไปดูเบอร์ก่อน กลับไปดูเบอร์ ดูเบอร์ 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 เบอร์อะไร เบอร์อะไร เสา ชื่อว่าเสา ปุณรอด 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 หาไม่เจอแล้วครับ หาเบอร์ไม่เจอครับ ว่าเบอร์อะไรจำไม่ได้ครับ เสา ปุณรอด เขียนมาใหม่นะครับ ถ้าอยากถามก็เขียนมาใหม่ครับ คนวันၵျႃႇသပတေးၼႃႇ คนวันၵျႃႇသပတေး ဢသၢၵ်ႈၵႃႈႁိုဝ်ၶႃႈ။ ဝၼ်းၵျႃႇတပတေးၼႆႉ လူဝ်ႇႁူႉဢသၢၵ်ႈဢႃႈ။ ပေႃးႁူႉဢသၢၵ်ႈၵေႃႈ တူၺ်းပၼ်လႆႈၶႃႈ။ ၵူၼ်းဝၼ်းၵျႃႇတေးၼႆႉ ပေႃးဝႃႈ ၶႂ်ႈႁႂ်ႈၸူဝ်ႈလီ လၢပ်ႈလီ ပေႃးၶႂ်ႈၵၢမ်ႇလီၼႆ သိုဝ်ႉမွၵ်ႇမူဝ် 19 လူင် ၵႂႃႇလဵပ်ႈၵွင်းမူးသၢမ်ႁွပ်ႈ ယဝ်ႉၵေႃႈ ဢဝ်မွၵ်ႇမူဝ်လူႇတီႈၵွင်းမူး။ ဢၼ်ၼႆႉ ႁဵတ်း 1 ပီ 1 ပွၵ်ႈ။ ယဝ်ႉၵေႃႈ သိုဝ်ႉသၢႆး သိုဝ်ႉၽိလတ်ႉမေႇ သိုဝ်ႉမၢၵ်ႇဢုတ်ႇ ၵႂႃႇၵုမ်းလုမ်းလႃးၵွင်းမူး ႁဵတ်းၵွင်းမူး လုမ်းလႃးၵွင်းမူး မႄးၵုမ်းလုမ်းလႃး ၸိူဝ်းၼႆႉၵေႃႈ ၸွႆႈၵူၼ်းဝၼ်းၵျႃႇတေးလႆႈလီ လီလိူဝ်ပိူၼ်ႈၼႃႇ။ 099822257 လီၶႃႈဢေႃႈ လီၶႃႈဢေႃႈ ၸႂ်ႉလႆႈဢေႃႈၶႃႈ။ ၵူၼ်းဝၼ်း ဢဝ်ၼၼ်ႉၼႃႇ သႂ်ႇထူင်ဝႆႉဝႃႈ 1700 သႂ်ႇထူင်ဝႆႉယဝ်ႉၶႃႈ။ ဢၼ်သီၼမ်ႉငိုၼ်းၼႆႉ မၼ်းလႆႈၶၢႆၼေႃႈ။ ဢၼ်ၼၼ်ႉၼႃႇ ပၼ်ၶူဝ်းသၼႃႇလႄႈ မၼ်း 300 ပဵၼ်သၢမ် ပၼ် 300 မၼ်းလူင်းၼႂ်း 300 300 ၼႆႉၼႃႇ။ ဢင်းၵိတ်ႉ ထႆး တႆးၼႃႇ။ ဢင်းၵိတ်ႉ ထႆး တႆး 300။ ပဵၼ်ဢၼ်လႂ်ၼႆႉ ဢၼ်ပဵၼ်မၢၼ်ႈၼႃႇ ႁဵၼ်းၼင်သိုဝ်ထႆးၼႃႇ။ ႁဵၼ်းၼင်သိုဝ်ထႆး ပႄႇမၢၼ်ႈၼႃႇၼေႃႈ။ ႁဵၼ်းၼင်သိုဝ်ထႆး ပႄႇမၢၼ်ႈ ၸွင်ႇမီးမၢၼ်ႈၼႃႇ။ ပႄႇမီး ဢေႃႈ ပႄႇလႆႈပပ်ႉမႃး လူဝ်ႇမီးပပ်ႉ။ ထၢမ်ၼင်ႇၸိူင်ႉၼႆ ဢဝ်ၶႃႈ ၸွမ်းၶႃႈ။ ဢေႃႈၶႃႈ။ ၵူၼ်းဝၼ်းတိတ်ႉ ဢသၢၵ်ႈ 18၊ 8 2 16 မီးသွင်။ ၵူၼ်းဝၼ်းတိတ်ႉ ဢသၢၵ်ႈ 18 ပီၼႆႉ ၸူဝ်ႈၵေႃႈလီၶႃႈ၊ ၸူဝ်ႈၵေႃႈလီ လၢပ်ႈၵေႃႈလီၶႃႈ။ ၵူၼ်းဝၼ်းၵျႃႇတေး ဢသၢၵ်ႈ 34 ၵိုတ်းသွင်။ ၵူၼ်းဝၼ်းၵျႃႇတေး ဢသၢၵ်ႈ 34 ပီၼႆႉ ႁဵတ်းၶဝ်ႈယႃႇၵူႉ လူႇၵျွင်း 12 ပွၵ်ႈ၊ ပွႆႇပႃယဵၼ် 12 တူဝ်၊ တဵၵ်းၶမ်းၽြႃး 12 ၽႅၼ်ႇ ၼႃႇ။ ၵူၼ်းလုၵ်ႈဝၼ်းၵျႃႇတေး ဢသၢၵ်ႈ 34 ပီၼႆႉ လူႇတၢၼ်းၶဝ်ႈယႃႇၵူႉ ပွႆႇပႃယဵၼ် တဵၵ်းၶမ်းၽြႃး ႁဵတ်းၸိူင်ႉၼၼ်ၶႃႈ။ 0628891163 ၸႂ်ႈလႄႈၶႃႈ ဢၼ်ၼႆႉလီၶႃႈ။ ဢွမ်ၶမ်း 0950158428 ၼႃႇ။ ၸႂ်ႈလႄႈၶႃႈ ၸႂ်ႈလႄႈၶႃႈ ၸႂ်ႈလႄႈၶႃႈၼႃႇ။ မႂ်ႇသုင်ၶႃႈ ပေႃႈသြႃႇ။ 092-549-34630 ႁႃမႂ်ႇၶႃႈ။ 063-492-9756 ၸႂ်ႈလႄႈၶႃႈ။ ဢေႃႈၶႃႈ ယိၼ်းၸူမ်းၼမ်ၼမ်ၶႃႈ။ ၵူၼ်းဝၼ်းၵျႃႇတေး ဢသၢၵ်ႈ 17 ၵဵဝ်ႇလီယူႇၶႃႈ။ ပေႃးတႄႉတႄႉၼႆႉ ပေႃးသမ်ႉတူၺ်းၵႂႃႇ ပိူၼ်ႈဝႃႈ ဢတူၺ်းဢသၢၵ်ႈ 18 ၶိုၼ်ႈၼေႃႈ။ တႄႇဝႃႈ ၼႂ်းၵူၼ်းဝၼ်းၵျႃႇတေး ဢသၢၵ်ႈ 17 လႆႈၵဵဝ်ႇလီယူႇၶႃႈ။ ၵူၼ်းလုၵ်ႈဝၼ်းၵျႃႇတေး ဢသၢၵ်ႈ 24၊ ၵူၼ်းဝၼ်းၵျႃႇတေး ဢသၢၵ်ႈ 24 ပီၼႆႉ တၢင်ႇသွမ်းတေႃႇသၢၵ်ႈၸေႈႁေၼႃႇ လီယဝ်ႉဝႃႈ။ ၵႂႃႇသိုဝ်ႉၶဝ်ႈၼဵဝ်မႃးႁေ ပၼ်ႈႁဵတ်းၵွၼ်ႈႁဵတ်းၵွၼ်ႈ 25 ၵွၼ်ႈ၊ ၵႂႃႇသိုဝ်ႉၵူၺ်ႈမႃး ၵႅတ်းႁဵတ်းပွတ်းႁဵတ်းပွတ်း 25 ပွတ်း။ ၼမ်ႉၼႆႉၵေႃႈ ဢဝ်ၸေႃႉၼႆႉ တၵ်းသႂ်ႇၼႂ်းၵွၵ်းၼႆႉ ၼိုင်ႈၸေႃႉ သွင်ၸေႃႉ သၢမ်ၸေႃႉ သီႇၸေႃႉ ႁႃႈၸေႃႉ ႁႂ်ႈလႆႈ 25 ၸေႃႉ။ မီးၼမ်ႉႁေ ၵူၺ်ႈႁေ ၶဝ်ႈၼဵဝ်ႁေ ဢဝ်လူႇၽြႃးၵၢင်ၼႂ်ၸဝ်ႉ။ ပေႃးၵၢင်ဝၼ်းတဵင်ႈ ဢဝ်ၵေႃႈၸုၼ်ႉႁေ ၵႃႈၼၼ်ႉၼႃႇ လီဢႃႉ။ ၵူၼ်းဝၼ်းၵျႃႇတေး ဢသၢၵ်ႈ 24 လူႇသွမ်းတေႃႇသၢၵ်ႈၸေႈ။ တူၺ်းပၼ်ယဝ်ႉၶႃႈ။ ၵူၼ်းဝၼ်းၵျႃႇတေး ဢသၢၵ်ႈ 17 တူၺ်းပၼ်ယဝ်ႉၶႃႈ။ ၵျူဝ်ႇလီ လၢပ်ႈလီၶႃႈ။ ၵျူဝ်ႇၵေႃႈလီ လၢပ်ႈၵေႃႈလီ တႆးၵေႃႉလီ ၸိုဝ်ႈသဵင်လီၶႃႈ။ တူၺ်းပၼ်ယဝ်ႉၶႃႈ။ ၵူၼ်းဝၼ်းၵျႃႇတေး ဢသၢၵ်ႈ 17 တူၺ်းပၼ်ၼေႃႈ။ ၵူၼ်းဝၼ်းၵျႃႇတေး ဢသၢၵ်ႈ 24 တူၺ်းပၼ်ယဝ်ႉၶႃႈ။ ၵူၼ်းဝၼ်းၵျႃႇတေး ဢသၢၵ်ႈ 57 ၼႆႉၵေႃႈ ၵျူဝ်ႇၵေႃႈလီ လၢပ်ႈၵေႃႈလီၶႃႈၼႃႇ။ ၵျူဝ်ႇၵေႃႈလီ လၢပ်ႈၵေႃႈလီ ယူႇလီၵိၼ်ဝၢၼ်ၶႃႈ လွတ်ႈၽေးလီၶႃႈ ၼႆႉၵေႃႈလီဢႃႉၶႃႈ။ ယိၼ်းၸူမ်းၼမ်ၼမ်ၶႃႈ။ ဝၼ်းတၼင်းၼူၺ်ႇ ဢသၢၵ်ႈ 33 ပီၼႆႉ သုၵ်ႉသၵ်ႉတင်းပီဢႃႉ ပီၼႆႉ သုၵ်ႉသၵ်ႉတင်းပီဢႃႉ။ ၵူၼ်းလုၵ်ႈဝၼ်းတၼင်းၼူၺ်ႇ ဢသၢၵ်ႈ 33 ၼႆႉ တႆႈတဵၼ်းႁွမ် 36 တူၼ်ႈ၊ တႆႈၽႅဝ်တႅင်ႇ 36 တူၼ်ႈ၊ လူႇၽြႃး ၵႂႃႇလူႇတီႈၽြႃးလူင်ၼႃႇ။ ပေႃးၽႆးတဵၼ်းလပ်း ၵေႃႈသူးတွင်းဝႃႈ ၵႂႃႇပဵၼ်တၢင်းမႆႈၵူႈမဵဝ်း ၵႂႃႇပဵၼ်ပၼ်ႁႃလွင်ႈသုၵ်ႉသၵ်ႉၵူႈမဵဝ်းၼၼ်ႉ ႁႂ်ႈယဵၼ်ၵႂႃႇ မိူၼ်ၼင်ႇၽႆးလပ်းၼႆႉသေၵမ်းၶႃႈ ဝႃႈၼႆၼႃႇ။ ၵႆႉၵႆႉၵႂႃႇႁဵတ်း ပေႃးထိုင်ဝၼ်းဢႃးတိတ်ႉၼႆႉ ၼိုင်ႈဢႃးတိတ်ႉၼိုင်ႈပွၵ်ႈ၊ ၼိုင်ႈဝူင်ႈၼႆႉၵႂႃႇၼိုင်ႈပွၵ်ႈ။ ပေႃးထိုင်ဝၼ်းဢႃးတိတ်ႉၵေႃႈ ၵႂႃႇလူႇတဵၼ်း ဢသၢၵ်ႈၸေႈ။ ပေႃးႁဵတ်းၸိူင်ႉၼၼ်ၵေႃႈ ပူၼ်ႉတၢင်းမႆႈလႆႈၶႃႈ။ 061-330-3757 ႁႃမႂ်ႇၶႃႈ။ ၵူၼ်းဝၼ်းၸၼ် ဢသၢၵ်ႈ 33 ပီၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီၶႃႈ။ ၵူၼ်းဝၼ်းတၼင်းၼူၺ်ႇ ဢသၢၵ်ႈ 19 ၽိတ်းၵၼ်တင်းပီၶႃႈ ပီၼႆႉၼႃႇ။ သိုဝ်ႉၽႃႈဝႆႉၵႂႃႇလူႇၵျွင်း ႁႂ်ႈပေႃးဢမ်ႇၶႂ်ႈၽိတ်းၵၼ်။ ၵူၼ်းဝၼ်းၽတ်း ဢသၢၵ်ႈ 29 ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းၽတ်း ဢသၢၵ်ႈ 29 ၵျူဝ်ႇၵေႃႈလီ လၢပ်ႈၵေႃႈလီၶႃႈ။ မႂ်ႇသုင်ၶႃႈ ပေႃႈသြႃႇ။ 082-8681-842 ႁႃမႂ်ႇၶႃႈ။ ၶႂ်ႈလႆႈသိမ်းမၢႆးၶႃႈ။ ၶႂ်ႈလႆႈသိမ်းမၢႆး မႃးသိုဝ်ႉတီႈပေႃႈသြႃႇလႆႈ ပီႈၶၢႆ 2,000 ဝၢတ်ႇၶႃႈ။ 2,000 ဝၢတ်ႇ။ 1,500 ၵေႃႈမီး 1,500 ၵေႃႈမီး။ ဝၼ်းဢႃးတိတ်ႉၵပ်းဝၼ်းသုၵ်း ယူႇၵူႈၵၼ် လီၶႃႈ။ ၵူၼ်းဝၼ်းသဝ် ဢသၢၵ်ႈ 35။ ၵူၼ်းဝၼ်းသဝ် ဢသၢၵ်ႈ 35 ပီၼႆႉ ႁဵတ်းၶဝ်ႈယႃႇၵူႉလူႇၵျွင်း 12 ပွၵ်ႈ၊ ပွႆႇပႃယဵၼ်ႇ 12 တူဝ်၊ တဵၵ်းၶမ်းၽြႃး 12 ၽႅၼ်ႇၼႃႇ။ ႁႄႇလူဝ်ႇၶႃႈ။ ဢေႃႈ မႂ်ႇသုင်ၶႃႈ။ ၵိူတ်ႇဝၼ်းသင်။ လူဝ်ႇသိုဝ်ႉၽြႃးလူႇဢိူဝ်ႈ။ သိုဝ်ႉၽြႃးတွင်းမိူဝ်းလူႇၵျွင်း သိုဝ်ႉ တႅမ်ႈၸိုဝ်ႈတိတ်းသႂ်ႇတီႈၽြႃးၼႃႇ၊ တႅမ်ႈၸိုဝ်ႈႁဝ်းသႂ်ႇတီႈၽြႃးၼႃႇ။ တႅမ်ႈၸိုဝ်ႈသႂ်ႇတီႈၽြႃး ႁႂ်ႈၵႂႃႇလူႇၵျွင်းဢႃႈ။ လူဝ်ႇသိုဝ်ႉၽြႃးလူႇဢိူဝ်ႈ။ 61 61 ၼႃႇ ၶုၼ်သိတီႇငႃး သႄႈၶဵဝ်ႈ ၵေႃႈ ၵိုတ်းႁႃႈ ဝၼ်းပုတ်ႉထႁူး ၼိုင်ႈ သွင် သၢမ် သီႇ ႁႃႈ ၼႃႇ။ ပေႃးလႆႈလူႇၽြႃးၼႆႉ လီယဝ်ႉ သိုဝ်ႉထႅင်ႈဢႃႈ။ တီႈႁိူၼ်းတွင်ႈမီးၽြႃး။ ဢေႃႈ သိုဝ်ႉၽြႃးၵႂႃႇလူႇၵျွင်းၼႃႇ။ ပေႃးသိုဝ်ႉလူႇၽြႃးတႄႉ ပီၼႆႉတႄႉ ၸေႃႇ လၢပ်ႈလီ ငိုၼ်းလီ။ သိုဝ်ႉထႅင်ႈၼႃႇ သိုဝ်ႉထႅင်ႈၼႃႇ။ 61 ၼႆႉ သိုဝ်ႉထႅင်ႈ သိုဝ်ႉၵႂႃႇလူႇထႅင်ႈၼႃႇ။ သိုဝ်ႉတီႈပဵၼ်ၽြႃးတွင်း ဢၼ်လီလီ ဢၼ်ၶႅမ်ႉၶႅမ်ႉၼၼ်ႉၼႃႇ။ ပေႃးၵႂႃႇလူႇၽြႃးၼႆႉၼႃႇ ပိူၼ်ႈဢဝ်ၶူဝ်းလူႇၵႂႃႇလူႇၸွမ်း ဢဝ်ၶဝ်ႈဢဝ်ၽၵ်းၵႂႃႇလူႇၸွမ်း။ မီးတၢင်းလူႇႁေၵႃႈ မီးတၢင်းလူႇႁေ ယဝ်ႉၵေႃႈ မီးၶဝ်ႈႁေ မီးၽၵ်းႁေ။ ၼၼ်ႉၼႃႇ မီးၶဝ်ႈႁေ ၽၵ်းႁေ ယဝ်ႉၵေႃႈ တၢင်းလူႇႁေ ၽြႃးႁေ ၵႂႃႇၸွမ်းၵၼ်။ ဢေႃႈၶႃႈ။ ဢေႃႈၶႃႈ။ 8 ၶမ်ႈၵေႃႈလႆႈ လိူၼ်မူၼ်းၵေႃႈလႆႈ လိူၼ်မူၼ်းၵေႃႈၶႅမ်ႉ။ ပိူၼ်ႈဝႃႈမူၼ်းၼႃႇ လိူၼ်မူၼ်းၶႅမ်ႉ။ ၵေႃႈဝၼ်းလိူၼ်မူၼ်းၵေႃႈလူႇ။ ဢမ်ႇသင် ပေႃးပဵၼ်လိူၼ်မူၼ်းၼႆၵေႃႈ လူႇလႆႈဢႃႈၼႃႇ။ ဝၼ်းသင်ၵေႃႈလႆႈမူတ်းဢႃႈ ႁႂ်ႈပဵၼ်ဝၼ်းလိူၼ်မူၼ်းၵူၺ်း။ ဝၼ်းလိူၼ်မူၼ်းၼႆႉ ပဵၼ်ဝၼ်းၽြႃးပဵၼ်ၸဝ်ႈၼႃႇ၊ ပဵၼ်ဝၼ်းသိၼ်ဝၼ်းထမ်းၼႃႇ ဝၼ်းၽြႃး။ မီးမိူင်းတႆးပုၼ်ႉဢိူဝ်ႈ၊ မၼ်းပႆႇဢွၵ်ႇထမ်ႈ ယူႇၼႂ်းထမ်ႈဢိူဝ်ႈ၊ ယူႇမိူင်းၵႅတ်ႈပုၼ်ႉၼႆႉ။ ၵိၵ်ႉၵေႃႈ ပိူၼ်ႈပႆႇၽုၺ်ႇၵူၺ်း မႃးမိူင်းထႆးၵေႃႈ ပႆႇလႆႈ။ ဢၢဝ်ႈ မီးဢိူဝ်ႈ မီးဢိူဝ်ႈ ၵႂႃႇပႂ်ႉ ၵႂႃႇလူႇတီႈတၢင်ႉယၢၼ်းၵေႃႈလႆႈ။ ငိုၼ်းမူတ်းဢႃႈ ၵူၼ်းၵျွၵ်ႉမႄးထူဝ်းမႃး သႂ်ႇငိုၼ်းၽူင်း 20,000 ဝႃႈ။ ငိုၼ်းၽူင်းသႂ်ႇ 20,000 ဝႃႈ။ ငိုၼ်းမိူင်းမၢၼ်ႈၼႃႇ ငိုၼ်းၽူင်းၼႆႉ သႂ်ႇ 20,000 ႁႂ်ႈထူဝ်းႁႃပေႃႈသၢၵ်ႈ။ ငိုၼ်းမူတ်းဢႃႈၼႃႇ ဢုပ်ႇတၼ်းယဝ်ႉ။ ႁႃး မီးယဝ်ႉ ပိူၼ်ႈႁၼ်ထူဝ်းပႃးၵႃႈ။ မႂ်ႇသုင်ၶႃႈ ၵိူတ်ႇဝၼ်းသဝ် ဢသၢၵ်ႈ 26၊ 83 24 မီး 2 1 2။ ၵူၼ်းဝၼ်းသဝ်ၼႆႉ လူဝ်ႇမႃးသိုဝ်ႉလိၵ်ႈပႅတ်ႈဢၵၢတ်ႈ သၢမ်ၵွင် 10 ပပ်ႉ။ ပေႃးသိုဝ်ႉလိၵ်ႈပႅတ်ႈဢၵၢတ်ႈ သၢမ်ၵွင် 10 ပပ်ႉ ပေႃးတႅမ်ႈၸိုဝ်ႈသႂ်ႇ ၵူႈပပ်ႉ ၵူႈပပ်ႉ ဢဝ်မိူဝ်းလူႇဝႆႉတီႈၶဵင်ႇၽြႃးၼႃႇ တေလႆႈယူႇလီၵိၼ်ဝၢၼ် တေလႆႈလွတ်ႈၽေး တေလႆႈႁဵတ်းတေႃႇၵေႃႇမၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယူႇလီၵိၼ်ဝၢၼ် ဢသၢၵ်ႈယိုၼ်းယၢဝ်း မီးယေႃးၵႃႇၵေႃႈႁၢႆ မီးၽေးၵေႃႈပူၼ်ႉၽေး မီးတၢင်းမႆႈၵေႃႈပူၼ်ႉတၢင်းမႆႈၼႃႇ။ ၽႂ်လႂ်ၵိူတ်ႇဝၼ်းသဝ် ႁႂ်ႈမႃးသိုဝ်ႉလိၵ်ႈပႅတ်ႈဢၵၢတ်ႈ သၢမ်ၵွင် တီႈပေႃႈသြႃႇၼႃႇ မႃးသိုဝ်ႉမိူဝ်းၵူဝ်းၵႆႇဝႆႉ။ ၵူၼ်းၵိူတ်ႇဝၼ်းသဝ် ဝၼ်းသဝ်ၼႆႉပဵၼ်ၼၵႃးၼႃႇ လူဝ်ႇလႆႈလူႇလိၵ်ႈပႅတ်ႈဢၵၢတ်ႈ သၢမ်ၵွင်။ ၵူၼ်းၵိူတ်ႇဝၼ်းတိတ်ႉပဵၼ်ၵႃလူၼ်ႇ ၵူၼ်းၵိူတ်ႇဝၼ်းၸၼ်ပဵၼ်သိူဝ် ၵူၼ်းၵိူတ်ႇဝၼ်းဢင်းၵၢၼ်းပဵၼ်သၢင်ႇသီႈ ၵူၼ်းၵိူတ်ႇဝၼ်းပုတ်ႉပဵၼ်ၸၢင်ႉ ၵူၼ်းၵိူတ်ႇဝၼ်းၽတ်းပဵၼ်ၼူ ၵူၼ်းၵိူတ်ႇဝၼ်းသုၵ်းပဵၼ်ၵႂၢင် ပဵၼ်ပူ ၵူၼ်းၵိူတ်ႇဝၼ်းသဝ်ပဵၼ်ၼၵႃး ပဵၼ်ငူး ၵူၼ်းၵိူတ်ႇဝၼ်းလႃးႁူ ပဵၼ်ၽီလူးၼႃႇ။ ၵူၼ်းၵိူတ်ႇဝၼ်းဢင်းၵၢၼ်း ဢသၢၵ်ႈ 33 ၵူၼ်းၵိူတ်ႇဝၼ်းဢင်းၵၢၼ်း ဢသၢၵ်ႈ 33 ၼႆႉ ပီၼႆႉ ၽိတ်းၵၼ်တင်းပီၼႃႇ။ ၵူၼ်းၵိူတ်ႇဝၼ်းဢင်းၵၢၼ်း ဢသၢၵ်ႈ 33 ၽိတ်းၵၼ်တင်းပီၼႃႇ။ ပေႃးဢမ်ႇၶႂ်ႈၽိတ်းၵၼ်ၵေႃႈ သိုဝ်ႉၽႃႈဝႆ ၵႂႃႇလူႇၵျွင်း ၵႂႃႇလူႇၵျွင်းၼႃႇ ယၢတ်ႇၼမ်ႉႁႂ်ႈၼႃႇ။ ပေႃးဝႃႈၽိတ်းၵၼ်ၼႆႉ ၵျေႃႇ ၼႆၵေႃႈၽိတ်းၵၼ်ၼႃႇ။ ပေႃးၽိတ်းၵၼ်ၼႃႇ ၵျေႃႇၵေႃႈၽိတ်းၵၼ် မၼ်းၵေႃႈၵျေႃႇၼႃႇ ပေႃးဝႃႇသၼႃႇပႃးတႄႉ ငူၵ်းငၵ်း ငူၵ်းငၵ်းၼၼ်ႉၼႃႇ တင်းပီ။ ဝၼ်းဢင်းၵၢၼ်း ဢသၢၵ်ႈ 42 1 2 ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 42 ပီၼႆႉ ႁဵတ်းသင်ၵေႃႈ ဢမ်ႇလႆႈလီၼင်ႇၸႂ်လႄႈ ၵႂႃႇသိုဝ်ႉသင်ႇၵၢၼ်းၼိုင်ႈၸုမ်ႇ သပိတ်ႈၼိုင်ႈလုၵ်ႈ မၢၵ်ႇၼပ်ႉၼိုင်ႈၶိူဝ်း ဢဝ်မိူဝ်းလူႇၵျွင်း မီးတင်းၶဝ်ႈသွမ်းၶဝ်ႈပၢၼ်း သင်ႇၵၢၼ်း မၢၵ်ႇၼပ်ႉ သပိတ်ႈ လႄႈတင်းၽြႃးတွင်းႁႂ်ႈသူႇၼိုင်ႈ ဢဝ်မိူဝ်းလူႇၵျွင်းႁႂ်ႈၼႃႇ။ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 42 ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 42 ပီၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီၼႃႇ တၢင်းႁၵ်ႉၵေႃႈလီ။ ၵႃႈႁိုဝ်ၶႃႈ ပပ်ႉပႅတ်ႈဢၵၢတ်ႈသၢမ်ၵွင်ၼႆႉ ၼိုင်ႈပပ်ႉ 100 ၶႃႈ။ တူဝ်ၸဝ်ႈၵဝ်ႇၼႆႉ ပေႃးႁဝ်းဢမ်ႇႁၵ်ႉ ၽႂ်လႂ်တေႁၵ်ႉ။ တူဝ်ၸဝ်ႈၵဝ်ႇၼႆႉ ပေႃးၸဝ်ႈၵဝ်ႇဢမ်ႇတူၺ်း ၽႂ်လႂ်တေတူၺ်း။ တူဝ်ၸဝ်ႈၵဝ်ႇၼႆႉ ပေႃးၸဝ်ႈၵဝ်ႇဢမ်ႇလုမ်းလႃး ၽႂ်လႂ်တေလုမ်းလႃး။ တေလီဢမ်ႇလီ ယူႇတီႈတၢင်းႁဵတ်းၸဝ်ႈၵဝ်ႇ။ တေလီဢမ်ႇလီ ယူႇတီႈတူဝ်ၸဝ်ႈၵဝ်ႇႁဵတ်း။ တွင်းဝႆႉလီလီလႃႈ။ တေလီဢမ်ႇလီ ယူႇတီႈတူဝ်ၸဝ်ႈၵဝ်ႇႁဵတ်း။ တေလီဢမ်ႇလီ ယူႇတီႈတၢင်းႁဵတ်းၸဝ်ႈၵဝ်ႇ။ မႂ်ႇသုင်ၶႃႈ။ ၵူၼ်းဝၼ်းဢင်ႇၵႃႇ ဢသၢၵ်ႈ 35 ပီၼႆႉၼႆႉ ဢဝ်ၶႅပ်းတိၼ်ၵုင်ႈ ၵူၼ်ႈၽိုၼ် သိူဝ်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉ ၼႂ်းဝၼ်းသဝ် ယၢမ်းၵၢင်ၶိုၼ်း 10 မူင်း ႁႂ်ႈၵႂႃႇလၢတ်ႈဝႃႈ ၵႂႃႇပဵၼ်ယေႃးၵႃႇၵူႈမဵဝ်း ၵႂႃႇပဵၼ်ၽေးၶဵၼ်ၵူႈမဵဝ်း ၵႂႃႇပဵၼ်လွင်ႈတုၵ်ႉၶတင်းသဵင်ႈ ႁႂ်ႈတူၵ်းၵႂႃႇၸွမ်းၼမ်ႉၸွမ်းၼႂ်း လွင်ႈၵႂႃႇၸွမ်းၶူဝ်းယွၵ်ႈသဵင်ႈသဵင်ႈၶႃႈ ၽိုင်ႈ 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 ဝႃႈၼႆၼႃႇ။ ႁဵတ်းၼၼ် ႁႂ်ႈဢဝ်ၶူဝ်းထိုမ်လူင်းၼမ်ႉၼႃႇ။ ၵူၼ်းဝၼ်းဢင်ႇၵႃႇပီၼႆႉ ၵျူဝ်ႇႁၢႆႉ၊ ၵူၼ်းဝၼ်းဢင်ႇၵႃႇ ဢသၢၵ်ႈ 35 ၼႆႉ ၵျူဝ်ႇႁၢႆႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လူႇသင်ၵၢၼ်းၼိုင်ႈၸုမ်ႇ သပိတ်ႈၼိုင်ႈလုၵ်ႈ မၢၵ်ႇၼပ်ႉၼိုင်ႈၶိူဝ်း ၽြႃးတွင်းၼိုင်ႈသူႇ။ ၽြႃးတွင်းၼႆႉ ႁႂ်ႈတၢင်းသုင်မီး 1 သွၵ်ႇၼႆႉ သိုဝ်ႉမိူဝ်းလူႇၵျွင်းႁႂ်ႈၼႃႇ။ ပေႃးၸိူင်ႉၼၼ် ၸင်ႇၵွႆႈပူၼ်ႉတၢင်းမႆႈ။ ၵူၼ်းဝၼ်းသဝ် ဢသၢၵ်ႈ 312။ ဢူဝ်ႈ ၵေႃႉၼႆႉၼႆႉ ၸိုဝ်ႈဝႃႈ ၼၢႆးဢဵၵ်ႇၼႆဝႃႇ၊ ဢသၢၵ်ႈ 312 ပီဝႃႇ ၼႃႇ။ တႃႇတေတႅမ်ႈၽိတ်းယူႇ။ ၵူၼ်းဝၼ်းသဝ် ဢသၢၵ်ႈ 312 ပီ၊ မၼ်းယူႇမိူင်းလႂ် ဢသၢၵ်ႈလႆႈ 300 ပၢႆဢႃႈ၊ ဢသၢၵ်ႈလႆႈ 312 ပီဢႃႈၼႆႉ။ ၸိုဝ်ႈဝႃႈ ၼၢႆးဢဵၵ်ႇဝႃႈ ၸိုဝ်ႈ မၼ်းတႅမ်ႈၽိတ်းယူႇ။ ၵူၼ်းဢသၢၵ်ႈ 312 ပီၼႆႉ ထဝ်ႈၼႃႇယူႇ ပေႃးမီးၵေႃႈ။ ၵူၼ်းဝၼ်းသုၵ်း ဢသၢၵ်ႈလႆႈ 40 ပီၼႆဝႃႇ။ ၵူၼ်းဝၼ်းသုၵ်း ဢသၢၵ်ႈ 40 ပီ။ တၢင်ႇသွမ်းတေႃႇသၢၵ်ႈၸေႈၼႃႇ၊ တၢင်ႇသွမ်းတေႃႇသၢၵ်ႈၸေႈ၊ ပေႃးဝႃႈ ဢသၢၵ်ႈ 40 ၼႆႉ လူဝ်ႇလႆႈတၢင်ႇသွမ်းတေႃႇသၢၵ်ႈၸေႈ။ တၢင်ႇသွမ်းတေႃႇသၢၵ်ႈၸေႈၵေႃႈ ၵႂႃႇသိုဝ်ႉၶဝ်ႈၼဵဝ်မႃးႁေ မႃးႁဵတ်းၵွၼ်ႈ ႁဵတ်းၵွၼ်ႈ 42 ၵွၼ်ႈ၊ ၵႂႃႇသိုဝ်ႉၵူၺ်ႈသုၵ်းမႃး ၵႅတ်းႁဵတ်းပွတ်း ႁဵတ်းပွတ်း ႁႂ်ႈလႆႈ 42 ပွတ်း။ ယဝ်ႉၵေႃႈ ဢဝ်ၵွၵ်းမႆႉ တၵ်းၼမ်ႉသႂ်ႇ ၼိုင်ႈၸေႃႉ သွင်ၸေႃႉ သၢမ်ၸေႃႉ သီႇၸေႃႉ ႁႃႈၸေႃႉ ႁႂ်ႈလႆႈ 42 ၸေႃႉ။ မီးၼမ်ႉႁေ ၵူၺ်ႈႁေ ၶဝ်ႈၼဵဝ်ႁေ ဢဝ်လူႇၽြႃးပဵၼ်ၸဝ်ႈ၊ လူႇၸဝ်ႉၸဝ်ႉ ၵၢင်ၼႂ်ၸဝ်ႉၸဝ်ႉၵေႃႈလူႇ၊ ပေႃးၵၢင်ဝၼ်းတဵင်ႈၵေႃႈ ၸုၼ်ႉလႆႈၼႃႇ၊ ပေႃးဝႃႈ ပၢႆမူင်း ၸုၼ်ႉလႆႈ။ ဢမ်ႇၸႂ်ႈၶႃႈ။ ၵူၼ်းဝၼ်းသုၵ်း ဢသၢၵ်ႈ 33 ပီၼႆႉ ၵျူဝ်ႇလီ လၢပ်ႈလီၼႃႇ၊ ၵၢၼ်ငၢၼ်းလီ ၵၢၼ်ငိုၼ်းလီ တၢင်းႁၵ်ႉလီ ဝႆႉၸႂ်ၵျေႃႇၵျေႃႇၼႃႇ။ ၵူၼ်းဝၼ်းသုၵ်း ဢသၢၵ်ႈ 33 ၵုသူဝ်ႇလီ ပီၼႆႉ။ ၵူၼ်းဝၼ်းသဝ် ဢသၢၵ်ႈ 39၊ ၵူၼ်းဝၼ်းသဝ် ဢသၢၵ်ႈ 39 ၸိတ်ႉလႄႈလီ တူင်ႇသႅၼ်ၼိတ်ႉ ၵိုတ်းတူဝ်ၸဵတ်း ၵိုတ်းတူဝ်ၸဵတ်းၼေႃႈ။ ၵိုတ်းတူဝ်ၸဵတ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းသဝ် ဢသၢၵ်ႈ 39 ၼႆႉ ၽိတ်းၵၼ်တင်းပီၼႃႇ ပီၼႆႉၼႃႇ၊ ၽိတ်းၵၼ်တင်းပီဢႃႈ။ ၼင်ႇႁိုဝ်တေ ပဝ်ၵႂႃႇၼၼ်ႉၼႃႇ၊ ၼင်ႇႁိုဝ်တေသၢၵ်ႈသႃႇၵႂႃႇၼၼ်ႉ၊ ၼင်ႇႁိုဝ်တေပဝ်ၵေႃႈ မႃးသိုဝ်ႉလိၵ်ႈပဵတ်ႈဢၵၢတ်ႇ သၢမ်ၵွင် 10 ပပ်ႉ တႅမ်ႈၸိုဝ်ႈသႂ်ႇ ဢဝ်ဝႆႉတီႈၶဵင်ႇၽြႃး။ ၵူၼ်းဝၼ်းသဝ်ၼႃႇ၊ ၵူၼ်းဝၼ်းသဝ်ၼႆႉ ပေႃးမီးပၼ်ႁႃၼႆႉ လူဝ်ႇလႆႈလူႇလိၵ်ႈပဵတ်ႈဢၵၢတ်ႇ သၢမ်ၵွင်တိၵ်းတိၵ်းဢႃႈ။ ၵူၼ်းဝၼ်းတိတ်ႉ လႄႈ ၵူၼ်းဝၼ်းသဝ်။ ၵူၼ်းဝၼ်းတိတ်ႉၵေႃႈ ပဵၼ်ၵႃလူၼ်ႇ၊ ၵူၼ်းဝၼ်းသဝ်ၵေႃႈ ပဵၼ်ၼၵႃး။ ၶဝ် ၽႂ်လႂ်ၵိူတ်ႇဝၼ်းသဝ် ၽႂ်လႂ်ၵိူတ်ႇဝၼ်းတိတ်ႉ ပေႃးမီးပၼ်ႁႃၼႂ်းၸၢတ်ႈပၢၼ် တုၵ်ႉၶၼႃႇ ပဵၼ်ယေႃးၵႃႇၼႃႇ ၺႃးၽေးၼမ်ၼႃႇ တုၵ်ႉၶၼႃႇ ၺႃးၽေးၼမ်ၼႃႇ မႆႈၸႂ်ၼႃႇ ႁဵတ်းဢမ်ႇတေႃႇၵေႃႈဢမ်ႇထုၵ်ႇ ႁဵတ်းဢမ်ႇတေႃႇၵေႃႈဢမ်ႇမၢၼ် ႁဵတ်းႁိုဝ်ဢမ်ႇလႆႈလီ ႁဵတ်းႁိုဝ်ဢမ်ႇလႆႈလီ ၵေႃႈလူဝ်ႇလႆႈလူႇလိၵ်ႈပဵတ်ႈဢၵၢတ်ႇ သၢမ်ၵွင်တိၵ်းတိၵ်းဢႃႈ။ လူႇယဝ်ႉလူႇထႅင်ႈ လူႇယဝ်ႉလူႇထႅင်ႈၼႃႇ။ ပေႃးၵႂႃႇလူႇၵႂႃႇတၢၼ်းတီႈၵျွင်းၼႆႉ ၵႂႃႇလူႇၽြႃးတွင်းၼိုင်ႈသူႇ ၽြႃးတွင်း ႁႂ်ႈမီးၶိုပ်ႈပၢႆ ၽြႃးတွင်းၼႆႉ တၢင်းသုင် ႁႂ်ႈမီးၶိုပ်ႈပၢႆ ႁႂ်ႈပဵၼ်ၽြႃးတွင်း။ ပေႃးၵႂႃႇလူႇၽြႃးၼႆႉ ႁႂ်ႈပႃးၶူဝ်းလူႇၶူဝ်းတၢၼ်းၼႆႉ ၶူဝ်းလူႇၶူဝ်းတၢၼ်းဢီႈသင်ၵေႃႈလႆႈ ၼင်ႇၵႃႈႁဝ်းသိုဝ်ႉလႆႈ ၶဝ်ႈမုၼ်းၶဝ်ႈပွင်းၵေႃႈလႆႈ ၶဝ်ႈလီၽၵ်းဝၢၼ်ၵေႃႈလႆႈ မၢၵ်ႇမႆႉမၢၵ်ႇတွၵ်ႇၵေႃႈလႆႈ ဢဝ်ၵႂႃႇၸွမ်း မိူဝ်းလူႇၸွမ်း မိူဝ်ႈႁဝ်းမိူဝ်းလူႇၽြႃးပဵၼ်ၸဝ်ႈၼၼ်ႉ။ ပေႃးၸိူင်ႉၼၼ် ၸင်ႇၵွႆႈပူၼ်ႉတၢင်းမႆႈ ၸင်ႇၵွႆႈပူၼ်ႉတုၵ်ႉၶ။ တႃႇတေၵႂႃႇလူႇၵႂႃႇတၢၼ်းၼႆႉၵေႃႈ လူဝ်ႇတူၺ်းမုၼ်ၸဝ်ႈၵေႃႈၼႃႇ လူဝ်ႇတူၺ်းမုၼ်ၸဝ်ႈ။ ပေႃးႁဝ်းၵႂႃႇလူႇၺႃးတီႈ ပုၵ်ႉၵူဝ်ႇထူး ပုၵ်ႉၵူဝ်ႇမျၢတ်ႈၼႆႉ ၵုသူဝ်ႇယႂ်ႇ။ ပေႃးႁဝ်းလႆႈၵႂႃႇလူႇတီႈ ပုၵ်ႉၵူဝ်ႇထူး ပုၵ်ႉၵူဝ်ႇမျၢတ်ႈၼႆႉ ၵုသူဝ်ႇယႂ်ႇ။ ပေႃးႁဝ်းၵႂႃႇလူႇတီႈ ၵူၼ်းဢမ်ႇမီးသိၼ် ဢမ်ႇမီးထမ်းၼႃႇ မၼ်းမိူၼ်ႁိုဝ်ၼႆ မိူၼ်ႁဝ်းၵႂႃႇႁဵတ်းၼႃးၼႃႇ။ ပေႃးႁဝ်းၵႂႃႇႁဵတ်းၼႃး ၺႃးတီႈလိၼ်ၽႅင်ႉ ႁဝ်းၵၢၼ်ႉႁဵတ်းၼႃးတင်းပီ ၵၢၼ်ႉထႆၼႃး ၽႃႇၼႃး သွမ်ႈၼႃး မၢႆၼႃး လုမ်းလႃး ႁိူဝ်ႇ ၶဝ်ႈတူၼ်ႈဢွၵ်ႇမႃး မီးၶိုပ်ႈၵူၺ်း မီးႁူင်းလႆႈ ၵွပ်ႈပိူဝ်ႈဝႃႈလိၼ်ၽႅင်ႉ။ ႁဝ်းႁဵတ်းၼႃး ပေႃးၵႂႃႇၺႃးတီႈလိၼ်ၽႅင်ႉ ႁဝ်းဢမ်ႇလႆႈၵိၼ်ၶဝ်ႈ။ ၵၢၼ်ႉႁဵတ်းယၢပ်ႇတင်းပီ ဢမ်ႇလႆႈၵိၼ်ၶဝ်ႈ ပေႃးၺႃးတီႈလိၼ်ၽႅင်ႉ။ ပေႃးၺႃးတီႈလိၼ်လီ ပေႃးၼႆတႄႉ ႁိူဝ်ႇ ၶဝ်ႈလႆႈပဵၼ်ၵေႃပဵၼ်ၵေႃ မၢၵ်ႇပူင်းႁူင်းၵွၼ်ႈ ၵိၼ်သဵင်ႈၶၢႆ ၵိၼ်သဵင်ႈၶၢႆထႅင်ႈဢၼ် မၼ်းမိူၼ်ၼၼ်ၶႃႈဢႃႈ။ ပေႃးႁဝ်းတေလူႇတေတၢၼ်း ႁဝ်းၵေႃႈလူဝ်ႇတူၺ်းတီႈႁႂ်ႈလူႇ။ ပေႃးႁဝ်းတေၵႂႃႇလူႇၼႆ ႁဝ်းလူဝ်ႇတူၺ်း တီႈလႂ်မုၼ်ၸဝ်ႈပႃးလႂ် ယူႇၼႂ်းသိၼ်ၼႂ်းထမ်း ယူႇၼႂ်းဝိၼႄးၼႃႇ မုၼ်ၸဝ်ႈတီႈဢမ်ႇလဵၼ်ႈမႄႈယိင်း ဢမ်ႇၵိၼ်လဝ်ႈၼႃႇ မုၼ်ၸဝ်ႈၵျၢင်ႉလီၵမ်လီ မုၼ်ၸဝ်ႈမီးသိၼ်မီးထမ်း မုၼ်ၸဝ်ႈၵျၢင်ႉလီ ယူႇၼႂ်းဝိၼႄး ၸိူဝ်းၼၼ်ႉၼႃႇ ပိူၼ်ႈႁွင်ႉပုၵ်ႉၵူဝ်ႇထူး ပုၵ်ႉၵူဝ်ႇမျၢတ်ႈ။ ၵႂၢမ်းတႆးၼႆႉ ပိူၼ်ႈဝႃႈၸဝ်ႈမျၢတ်ႈ။ ပေႃးႁဝ်းလႆႈလူႇလႆႈဝႆႈၸဝ်ႈမျၢတ်ႈၼႆႉ ၵုသူဝ်ႇယႂ်ႇၼႃႇ။ ပေႃးႁဝ်းလႆႈၵႂႃႇလူႇႁႂ်ႈပွၵ်ႈၵေႃႈ ဢူဝ်း ၵုသူဝ်ႇယႂ်ႇၼႃႇ။ ပေႃးလႆႈလူႇလႆႈဝႆႈ ယိုင်ႈပွၵ်ႈၼမ်ၼိုင်ႈ ၶႅၼ်းၵုသူဝ်ႇလီ။ ၵွပ်ႈပိူဝ်ႈဝႃႈ ပိူၼ်ႈၶႂ်ႈၵႂႃႇဝႆႈၸဝ်ႈမျၢတ်ႈၼႆႉႁႅင်း ၸဝ်ႈမျၢတ်ႈၼႆႉမီးၵႃႈလႂ် ပိူၼ်ႈၵႂႃႇၸွမ်းလူႇၸွမ်းဝႆႈ။ ၵွပ်ႈပိူဝ်ႈဝႃႈ မၼ်းပဵၼ်ပုၵ်ႉၵူဝ်ႇထူး ပုၵ်ႉၵူဝ်ႇမျၢတ်ႈ။ မၼ်းမိူၼ်ၸိူင်ႉၼင်ႇ ႁဝ်းၵႂႃႇႁဵတ်းၼႃးၼႃႇ။ ပေႃးႁဝ်းႁဵတ်းၼႃးၼႆႉ ပေႃးလိၼ်လီၼႆႉ ႁဝ်းၵႂႃႇၽုၵ်ႇပီၼႆႉ ၵိၼ် 3 ပီ ဢမ်ႇသဵင်ႈလႄႈ။ ၵွပ်ႈပိူဝ်ႈဝႃႈ ၶဝ်ႈမၢၵ်ႇပူင်းႁူင်းၵွၼ်ႈ။ တၢင်းလူႇႁဝ်းၵေႃႈ ပေႃးႁဝ်းလႆႈၵႂႃႇလူႇၺႃး မုၼ်ၸဝ်ႈမျၢတ်ႈ ပေႃးၼႆ ဢလူဝ်း ၵုသူဝ်ႇယႂ်ႇၼႃႇ ၵုသူဝ်ႇယႂ်ႇၼႃႇ။ ပေႃးတူၺ်းၼႂ်းသိုၵ်းပိုၼ်းၽြႃးပဵၼ်ၸဝ်ႈၼႆႉလူး ဢၼ်ပဵၼ်ၸဝ်ႈသီႇဝလီႇၶဝ်ၼႆႉ ၶဝ်လႆႈဢဝ်ႁူင်းၽိုင်ႈ မိူဝ်းလူႇၽြႃးပဵၼ်ၸဝ်ႈၼႆႉ ပွၵ်ႈလဵဝ်ၵူၺ်း ၵုသူဝ်ႇလႆႈမႃးပဵၼ်ၸဝ်ႈလၢပ်ႈယႂ်ႇလိူဝ်ပိူၼ်ႈၼႃႇ။ ၼႂ်းသိုၵ်းပိုၼ်းၼႆႉ ပေႃးလႆႈလူႇလႆႈဝႆႈၼႃႇ လႆႈဝႆႈၽြႃးပဵၼ်ၸဝ်ႈၵေႃႈလီ လႆႈဝႆႈၸဝ်ႈမျၢတ်ႈၵေႃႈလီၼႆႉ ၵုသူဝ်ႇယႂ်ႇၼႃႇ။ ဢၼ်ၼင်ႇႁဝ်းယွၼ်းသူးလႆႈၵူႈမဵဝ်းဢႃႈ ႁဝ်းလူဝ်ႇႁၢင်ႈၵေႃႈယွၼ်းသူးၵၼ်ၼၼ်ႉၼႃႇ။ 1032 ဝႃႈ မႃး 1032။ 1032 1084 1084 ထွၼ် 1032 ဢသၢၵ်ႈလႆႈ 52 ၼႃႇ။ ၼၢႆးဢဵၵ်ႇ ၵိူတ်ႇ 1332 ၶု၊ ဢသၢၵ်ႈလႆႈ 52။ 32 ထွၼ် 84 ဢသၢၵ်ႈ 52 ၼႃႇ ၸိုဝ်ႈဝႃႈ ၼၢႆးဢဵၵ်ႇၼႆႉ ထၢမ်မႃးသွင်ၵမ်း။ ၵမ်းၼႆႉသမ်ႉ ၵူၼ်းဝၼ်းသဝ် ဢသၢၵ်ႈ 23 ၼေႃႈ၊ ဢသၢၵ်ႈ 23၊ 8 2 16 မီးၸဵတ်းၼေႃႈ၊ မီးၸဵတ်း၊ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းသဝ် ဢသၢၵ်ႈ 23 ပီၼႆႉ ဝႆႉသတိသူပ်းၵႂၢမ်း တင်းပီ ဝႆႉသတိ၊ ပေႃးဢမ်ႇသတိၵေႃႈ ၽိတ်းၵၼ်တင်းပီၼၼ်ႉၼႃႇ။ ပေႃးဢမ်ႇၶႂ်ႈၽိတ်းၵၼ်ၵေႃႈ သိုဝ်ႉၽႃႈဝႆၶႅမ်ႉၶႅမ်ႉ မိူဝ်းလူႇၵျွင်း ယၢတ်ႇၼမ်ႉႁႂ်ႈၼႃႇ။ ယဝ်ႉၵေႃႈ ၵူၼ်းဝၼ်းၸၼ် ဢသၢၵ်ႈ 26၊ 8 3 24 မီးသွင်။ ၵူၼ်းဝၼ်းၸၼ် ဢသၢၵ်ႈ မိူဝ်ႈၵႆႈ ၵူၼ်းဝၼ်းသဝ် ဢသၢၵ်ႈ 23 ၼႆႉ မႃးသိုဝ်ႉလိၵ်ႈပႄႇတၵၢတ်ႈ သၢမ်ၵွင် 10 ပပ်ႉ တႅမ်ႈၸိုဝ်ႈသႂ်ႇ ဢဝ်မႃးဝႆႉတီႈၶဵင်ႇၽြႃးၼႃႇ။ ၵမ်းၼႆႉ ၵူၼ်းဝၼ်းၸၼ် ဢသၢၵ်ႈ 26 ၼႆႉ ၵႂႃႇသိုဝ်ႉသင်ႇၵၢၼ်းၼိုင်ႈၸုမ်ႇ သပိတ်ႈၼိုင်ႈလုၵ်ႈ မၢၵ်ႇၼပ်ႉၼိုင်ႈၶိူဝ်း ၽြႃးတွင်းၼိုင်ႈသူႇ တၢင်းသုင်ၶိုပ်ႈပၢႆ ဢဝ်မိူဝ်းလူႇၵျွင်းႁႄႉ။ ပေႃးၸိူင်ႉၼၼ် တေပူၼ်ႉတၢင်းမႆႈၼႃႇ။ ပီၼႆႉ ၸူမ်လီၵူၺ်း။ ၵူၼ်းဝၼ်းၸၼ် ဢသၢၵ်ႈ 25 ပီၼႆႉၼႆႉ လႆႈၽူဝ်ယဝ်ႉ လႆႈမေးယဝ်ႉၼႃႇ။ ၵူၼ်းဝၼ်းၸၼ် ဢသၢၵ်ႈ 25 ပီၼႆႉ လႆႈၵႃးမႂ်ႇ လႆႈလူတ်ႉမႂ်ႇ လႆႈၵေႃႉႁၵ်ႉမႂ်ႇ လႆႈငိုၼ်း လႆႈၶမ်း လႆႈလၢပ်ႈ ငိုၼ်းလီ လႆႈငိုၼ်းလီ တၢင်းႁၵ်ႉလီ ၼႃႈၵၢၼ်လီ ယဝ်ႉၵေႃႈ တၢင်းႁၵ်ႉလီ လႆႈငိုၼ်းလီ ၼႃႈၵၢၼ်လီ။ ၵမ်းၼႆႉသမ်ႉ ၵူၼ်းလုၵ်ႈဝၼ်းဢင်းၵၢၼ်း ဢသၢၵ်ႈ 28၊ 8 3 24 မီးသီႇ၊ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 28 ပီၼႆႉ ၵျေႃႇတင်းပီ ၵျေႃႇတင်းပီ တူဝ်ၵျေႃႇ ၸႂ်ၵျေႃႇ ၸိုဝ်ႈသဵင်ၵေႃႈလီ ၵူၼ်းႁၵ်ႉၵေႃႈၼမ် ၵျူဝ်ႇၵေႃႈလီ လၢပ်ႈၵေႃႈလီ။ ၵူၼ်းလုၵ်ႈဝၼ်းသဝ် ဢသၢၵ်ႈ 52 ၼႆႉ မႃးသိုဝ်ႉလိၵ်ႈပႄႇတၵၢတ်ႈ သၢမ်ၵွင် 10 ပပ်ႉ တႅမ်ႈၸိုဝ်ႈသႂ်ႇႁေ ဢဝ်မိူဝ်းၵူဝ်းၵႆႇဝႆႉတီႈၶဵင်ႇၽြႃးၼႃႇ။ လူဝ်ႇလႆႈၵူဝ်းၵႆႇၵူႈၵေႃႉၼႃႇ ပေႃးၽႂ်ၵိူတ်ႇဝၼ်းသဝ်ဝၼ်းတိတ်ႉၼႃႇ မၼ်းပဵၼ်ပုၼ်ႈတႃႇၵူၼ်းၵိူတ်ႇဝၼ်းတိတ်ႉဝၼ်းသဝ်ၶဝ်။ ၵူၼ်းၵိူတ်ႇဝၼ်းသုၵ်း ဢသၢၵ်ႈ 28၊ 8 3 24 မီးသီႇ၊ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းသုၵ်း ဢသၢၵ်ႈ 28 ပီၼႆႉ ဝႆႉသတိသူပ်းၵႂၢမ်းတႄႉတႄႉ ပေႃးဢမ်ႇၼၼ်ၵေႃႈ ၽိတ်းၵၼ်တင်းပီ။ ပေႃးဢမ်ႇၶႂ်ႈၽိတ်းၽႂ်ၵေႃႈ သိုဝ်ႉၽႃႈဝႆမိူဝ်းလူႇၵျွင်းၼႃႇ၊ သိုဝ်ႉၽႃႈဝႆမိူဝ်းလူႇၵျွင်း ယၢတ်ႇၼမ်ႉႁေ ပူၼ်ႉဢႃႉ ပူၼ်ႉလွင်ႈသုၵ်ႉသၵ်ႉ။ ၵူၼ်းဝၼ်းသုၵ်း ဢသၢၵ်ႈ 43၊ ၼိုင်ႈ သွင် သၢမ်။ ၵူၼ်းဝၼ်းသုၵ်း ဢသၢၵ်ႈ 43 ပီၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငိုၼ်းၵေႃႈလီ တၢင်းႁၵ်ႉၵေႃႈလီၼႃႇ။ ၵူၼ်းဝၼ်းပုတ်ႉ ဢသၢၵ်ႈၵႃႈႁိုဝ်ၶႃႈ ပိူၼ်ႈတႅမ်ႈၸွမ်းၵမ်းလဵဝ်ၵႂႃႇ။ ၵူၼ်းဝၼ်းပုတ်ႉ ဢသၢၵ်ႈ 50၊ ၵူၼ်းဝၼ်းပုတ်ႉ ဢသၢၵ်ႈ 60 ၼႆ တႅမ်ႈမႃးၵမ်းလဵဝ်။ ပေႃႈသြႃႇ ၵူၼ်းဝၼ်းၸၼ် ဢသၢၵ်ႈ 58၊ ၶုၼ်သိတ်ႉတီႇငႃး သိတ်ႉၶုၼ်တီႇငႃးသႄႈၶျွၵ်ႉ 6 7 8 ၶျွၵ်ႉ ၶုၼ်သိတ်ႉမီးသွင်။ ၵူၼ်းဝၼ်းၸၼ် ဢသၢၵ်ႈ 58 ပီၼႆႉ ၽိတ်းၵၼ်တင်းပီ ဢၼ်ပိူၼ်ႈဝႃႈၼၼ်ႉၼႃႇ။ သိုဝ်ႉသင်ႇၵၢၼ်းၼိုင်ႈၸုမ်ႇ သပိတ်ႈၼိုင်ႈလုၵ်ႈ မၢၵ်ႇၼပ်ႉၼိုင်ႈၶိူဝ်း ဢဝ်မိူဝ်းလူႇၵျွင်းႁေ ယဝ်ႉၵေႃႈ ၽႃႈဝႆၽိုၼ် တေလႆႈမဝ်။ မႂ်ႇသုင်ၶႃႈ။ တၼင်းလႃႇ ဢသၢၵ်ႈ 38၊ သိတ်ႉလႄႈလီ တူင်ႇသႅၼ်ၼိတ်ႉ ၵိုတ်းႁူၵ်း၊ ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းတၼင်းလႃႇ ဢသၢၵ်ႈ 38 ပီၼႆႉ ႁဵတ်းၶဝ်ႈယႃႇၵူႉ လူႇၵျွင်း၊ ပ ပွႆႇပႃ ပႃယဵၼ်ႇ 12 တူဝ် တဵၵ်းၶမ်းၽြႃး 12 ၽႅၼ်ႇၼႃႇ။ ၵူၼ်းဝၼ်းၽတ်း ဢသၢၵ်ႈ 44 သိတ်ႉငႃးလီလေးသႄႇ ၵိုတ်းသီႇ ၼိုင်ႈ သွင် သၢမ် သီႇ။ ပီၼႆႉ ၼႃႈႁိူၼ်းသုၵ်ႉသၵ်ႉတင်းပီၼႃႇ။ ၼႃႈႁိူၼ်းၼႆႉ မၢင်ပွၵ်ႈၵေႃႈ ၾႆးမႆႈႁိူၼ်း၊ မၢင်ပွၵ်ႈၵေႃႈ ၼႃႈႁိူၼ်းလူႉ၊ မၢင်ပွၵ်ႈၵေႃႈ မီးလိူင်ႈမီးလၢဝ်း တင်းၵူၼ်းထဝ်ႈ ဢမ်ႇမႅၼ်ႈၵၼ် ဢမ်ႇထုၵ်ႇၵၼ်။ ဢမ်ႇၼၼ်ၵေႃႈ ၵူၼ်းဢသၢၵ်ႈယႂ်ႇ ၵူၼ်းလူင် ၵူၼ်းလမ် မႃးသၢင်ႈပၼ်ႁႃ။ ပေႃးၶႂ်ႈႁႂ်ႈလီၼႆ ဝၼ်းဢႃးတိတ်ႉ ႁႂ်ႈၵႂႃႇတႆႈတဵၼ်းလူႇၽြႃး 46 တူၼ်ႈ 45 တူၼ်ႈၵေႃႈလႆႈ။ လူႇတဵၼ်းႁွမ် 45၊ လူႇတဵၼ်းၽႅင်းတႅင်ႇ 45၊ ၵႂႃႇတႆႈတဵၼ်းလူႇၽြႃးပဵၼ်ၸဝ်ႈ ၼင်ႈပႂ်ႉတေႃႇတဵၼ်းလပ်း။ ပေႃးၾႆးတဵၼ်းလပ်းယဝ်ႉ ႁႂ်ႈသူးတွင်းဝႃႈ ၵႃႈပဵၼ်လွင်ႈသုၵ်ႉသၵ်ႉၵူႈမဵဝ်း ၵႃႈပဵၼ်ပၼ်ႁႃၵူႈမဵဝ်း ႁႂ်ႈမၼ်းလပ်းၵႂႃႇ မိူၼ်ၼင်ႇၾႆးလပ်းၼႆသေၵမ်းၶႃႈ။ သႃႇထု သႃႇထု သႃႇထု။ ၶုပ်းဝႆႈၽြႃးပဵၼ်ၸဝ်ႈ ႁႂ်ႈလွတ်ႈ ၼမေႃးတသ်သ သၢမ်ၵမ်းၼႃႇ။ ပဵၼ်ၵူၼ်းဝၼ်းသဝ် ပေႃးပဵၼ်ၵူၼ်းဝၼ်းသဝ်ၼႆ မႃးသိုဝ်ႉလိၵ်ႈပႅတ်ႈဢၵၢတ်ႇ သၢမ်ၵွင် တႅမ်ႈၸိုဝ်ႈသႂ်ႇ ဢဝ်မိူဝ်းဝႆႉတီႈၶဵင်ႇၽြႃးၼႃႇ။ ၵူၼ်းဝၼ်းသဝ်ၵေႃႈ ၼႆႉၵေႃႈ ဢသၢၵ်ႈ 23 ဢၼ်ၼႆႉၵေႃႈ မႃးသိုဝ်ႉလိၵ်ႈပႅတ်ႈဢၵၢတ်ႇ သၢမ်ၵွင်ၼႃႇ။ မႃးသိုဝ်ႉလိၵ်ႈပႅတ်ႈဢၵၢတ်ႇ သၢမ်ၵွင် မိူဝ်းလူႇၼႃႇ။ 8 2 16၊ 8 3 24၊ 8 2 16 မီးၸဵတ်း၊ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ပီၼႆႉၼႆႉ ၽိတ်းၵၼ်တင်းပီဢႃႉ ၵေႃႈၼၼ်ႉလႄႈ ၽိတ်းၵၼ်တင်းပီဢႃႉ။ မႃးသိုဝ်ႉလိၵ်ႈပႅတ်ႈဢၵၢတ်ႇ သၢမ်ၵွင် မိူဝ်း 10 ပပ်ႉ တႅမ်ႈၸိုဝ်ႈသႂ်ႇဢဝ်ဝႆႉတီႈၶဵင်ႇၽြႃး။ ယဝ်ႉၵေႃႈ သိုဝ်ႉၽႃႈဝႆႈၽိုၼ် မိူဝ်းလူႇၵျွင်း။ ပေႃးႁဝ်းလွင်ႈၽိတ်းၵၼ် မၼ်းတေမဝ်ၵႂႃႇဢိတ်းၼိုင်ႈ။ ၵႂၢမ်းမၢၼ်ႈပိူၼ်ႈဝႃႈ သၢၵ်ႈသႃႇၵႂႃႇဢိတ်းၼိုင်ႈ။ ၵႂၢမ်းတႆးဝႃႈ ဝဝ် ဝဝ်ၼႃႇ။ ၼၵ်းၼၵ်း တေလႆႈဝဝ်ၶိုၼ်ႈ၊ ဢၼ်ၼၵ်း တေလႆႈဝဝ်ၶိုၼ်ႈ။ ၵူၼ်းၵေႃႉၼႆႉ မီးဝၼ်းၵိူတ်ႇ ပိူၼ်ႈတူၺ်းၵေႃႈ ၶႂ်ႈတူၺ်းၸိူင်ႉပိူၼ်ႈ။ ဢသၢၵ်ႈ 29 ၶႃႈၼႆ ဝၼ်းၵိူတ်ႇၵေႃႈဢမ်ႇမီး။ ပိူၼ်ႈမီးၵူႈၵေႃႉ ဝၼ်းၵိူတ်ႇ ဝၼ်းတိတ်ႉ ၸၼ် ၵၢၼ်း ပုတ်ႉ ၽတ်း သုၵ်း သဝ် ပိူၼ်ႈမီးႁင်းၽႂ်မၼ်း။ ဢၼ်ၼႆႉ ဝၼ်းၵိူတ်ႇမီး သမ်ႉမီး ဢသၢၵ်ႈလၢႆလၢႆၵေႃႈမီး။ ဢေႃႈ ဝၼ်းဢႅင်ႇၵႃႇ ဝၼ်းဢႅင်ႇၵႃႇ ဢသၢၵ်ႈ 29 ၼိုင်ႈ သွင် သၢမ်။ ပီၼႆႉ ဢဝ်ၶႅပ်းတိၼ်ၵုင်ႈ ၵူၼ်ၽိုၼ် သိူဝ်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉ ႁႂ်ႈပူၼ်ႉတၢင်းမႆႈ။ ယဝ်ႉၵေႃႈ သိုဝ်ႉသင်ႇၵၢၼ်းၼိုင်ႈၸုမ်ႇ သပိတ်ႈၼိုင်ႈလုၵ်ႈ မၢၵ်ႇၼပ်ႉၼိုင်ႈၶိူဝ်း ဢဝ်ၵႂႃႇမိူဝ်းလူႇၵျွင်းႁေၼႃႇ။ ထႅင်ႈ 5 ၼႃးထီးၼႃႇ တဵမ်ယဝ်ႉၼေႃႈ၊ ၶၢဝ်းယၢမ်းတေတဵမ်ယဝ်ႉ။ ၵူၼ်းဝၼ်းသုၵ်း ဢသၢၵ်ႈ 28၊ 8 3 24 မီးသီႇ၊ ၼိုင်ႈ သွင် သၢမ် သီႇ၊ ၼိုင်ႈ သွင် သၢမ် သီႇ။ ပီၼႆႉ ဝႆႉသတိသူပ်းၵႂၢမ်းၼႃႇ။ ၵူၼ်းဝၼ်းသုၵ်း ဢသၢၵ်ႈ 28 သိုဝ်ႉၽႃႈဝႆႉမိူဝ်းလူႇၵျွင်း ၼိုင်ႈၽိုၼ်ၼႃႇ။ ၵူၼ်းဝၼ်းသဝ် ဢသၢၵ်ႈ 26၊ 8 3 24 မီးသွင်၊ ၼိုင်ႈ သွင်။ ၵူၼ်းဝၼ်းသဝ်ၼႆႉၼႃႇ မႃးသိုဝ်ႉလိၵ်ႈပႅတ်ႈဢၵၢတ်ႇ သၢမ်ၵွင် 10 ပပ်ႉ တႅမ်ႈၸိုဝ်ႈသႂ်ႇၵူႈပပ်ႉၵူႈပပ်ႉ ဢဝ်မိူဝ်းလူႇဝႆႉတီႈၶဵင်ႇၽြႃးၼႃႇ။ ပေႃးဝႃႈ လီၵေႃႈဢမ်ႇလီတႄႉတႄႉၶႃႈ၊ ၸူဝ်ႈၼႆႉၵေႃႈ တူၵ်းၼိူဝ်ယၢၼ်ႇ လီၵေႃႈဢမ်ႇလီတႄႉတႄႉ။ မၼ်းၵူၼ်းဝၼ်းသဝ်သမ်ႉ ၸူဝ်ႈၵေႃႈတူၵ်းၼိူဝ်ဝၼ်းၽတ်း၊ ၽတ်းတင်းဝၼ်းသဝ် ၶဝ်ဢမ်ႇမႅၼ်ႈၵၼ်ဢႃႉ၊ ၶဝ်ပဵၼ်ဝၼ်းယၢၼ်ႇသူႇၵၼ်။ တမ်ႇမႃႇသေႃးၵ ဢိၼ်းဝယႃႇၸႃႇ ယၢၼ်ႇၵမ်ႇၽႃႇ ပဵၼ်ယၢၼ်ႇသူႇလူင်ဢႃႉ။ ပေႃးဝႃႈတူၵ်းၼိူဝ်ယၢၼ်ႇ လီၵေႃႈဢမ်ႇလီတႄႉတႄႉ။ ၵူၼ်းဝၼ်းသဝ် ဢသၢၵ်ႈ 18 ၼေႃႈ၊ 8 2 16၊ 8 2 16၊ 6 7 8 မီး 2 1 2 ၼႃႈ။ ၵူၼ်းဝၼ်းသဝ် ဢသၢၵ်ႈ 18 ၼႃႈ၊ မႃးသိုဝ်ႉလိၵ်ႈပႄႇတၵၢတ်ႈ သၢမ်ၵွင် 10 ပပ်ႉ၊ တႅမ်ႈၸိုဝ်ႈသႂ်ႇၵူႈပပ်ႉ ၵူႈပပ်ႉ ဢဝ်မိူဝ်းၵူဝ်းၵႆႇဝႆႉၼႃႈ။ ၵူၼ်းဝၼ်းတိတ်ႉ ဢသၢၵ်ႈ 53၊ 48၊ 49၊ 50 မီး 5၊ 1 2 3 4 5၊ 1 2 3 4 5။ ၵူၼ်းဝၼ်းတိတ်ႉ ဢသၢၵ်ႈ 53 ၼႆႉၼႃႈ၊ ဢဝ်သွၵ်းတိၼ်ၵုင်ႈ ၵူၼ်ၽိုၼ် သိူဝ်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉ ၼႂ်းဝၼ်းသဝ် ယၢမ်းၵၢင်ၶိုၼ်း 10 မူင်း။ သဵမ်ႇၵႃး မႃးသိုဝ်ႉလိၵ်ႈပႄႇတၵၢတ်ႈ သၢမ်ၵွင် ႁူၵ်းပပ်ႉ၊ တႅမ်ႈၸိုဝ်ႈသႂ်ႇ ဢဝ်မိူဝ်းၵူဝ်းၵႆႇဝႆႉၼႃႈ။ ၶႂ်ႈဢဝ်ၵႂႃႇလူႇၵျွင်းၵေႃႈလႆႈယူႇ၊ ပေႃးဢမ်ႇၶႂ်ႈၵူဝ်းၵႆႇၵေႃႈ။ ၵူၼ်းဝၼ်းသဝ် ဢသၢၵ်ႈ 34၊ သိတ်ႉလႄးလီ တူင်ႇသၼိတ်ႉ ၵိုတ်း 2 1 2။ ၼႆႉၵေႃႈ မႃးသိုဝ်ႉလိၵ်ႈပႄႇတၵၢတ်ႈ သၢမ်ၵွင် 10 ပပ်ႉ၊ တႅမ်ႈၸိုဝ်ႈသႂ်ႇ ဢဝ်မိူဝ်းၵူဝ်းၵႆႇဝႆႉတီႈႁိူၼ်းၼႃႈ။ ၵူၼ်းဝၼ်းပုတ်ႉ ဢသၢၵ်ႈ 43၊ 1 2 3။ ၵူၼ်းဝၼ်းပုတ်ႉပီၼႆႉ ၵုသူဝ်ႇလီယူႇ၊ ၸူဝ်ႈၵေႃႈလီ လၢပ်ႈၵေႃႈလီ။ ဢူဝ်း ၵိုတ်းၼမ်ၼႃႇ။ ပဵၼ်ဝၼ်းသဝ်တင်းသွင် တေလႆႈသိုဝ်ႉတင်းသွင်ၵေႃႉၶႃႈႁႃႉၼႆႉ၊ သိုဝ်ႉတင်းသွင်ၵေႃႉၶႃႈဢေႃႈ။ ၸၢႆးထုၼ်း ၵူၼ်းၵိူတ်ႇဝၼ်းတိတ်ႉ ဢသၢၵ်ႈ 38၊ သိတ်ႉလႄးလီ တူင်ႇသၼိတ်ႉ ၵိုတ်း 6 ၼေႃႈ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ဢူဝ်း ၵူၼ်းဝၼ်းတိတ်ႉ ဢသၢၵ်ႈ 38 ပီၼႆႉ ၸူဝ်ႈၵေႃႈလီ လၢပ်ႈၵေႃႈလီ တူဝ်ၵျေႃႇၸႂ်ၵျေႃႇတင်းပီၶႃႈ။ မိူဝ်ႈၽုၵ်ႈၵႂႃႇတူၺ်းထႅင်ႈၼႃႈ ပေႃႈမႄႈပီႈၼွင်ႉၶဝ် ၼႃႇလီႇတဵမ်ဢဝ်ၶႃႈ ၶၢဝ်းယၢမ်းတဵမ်ၶႃႈ။ မိူဝ်ႈၽုၵ်ႈၵႂႃႇတူၺ်းထႅင်ႈၼႃႈ မိူဝ်ႈၽုၵ်ႈႁူပ်ႉၵၼ်ထႅင်ႈၶႃႈ။ မိူဝ်ႈၼႆႉၵေႃႈ ၶႃႈႁဝ်းၵေႃႈ ၶွပ်ႈၶုၼ်း ၵူႈၵေႃႉၵူႈၵူၼ်းၶႃႈ။ ၶွပ်ႈၶုၼ်းၵူႈၸဝ်ႈ ၶွပ်ႈၸႂ်ၶႃႈ ၶွပ်ႈၸႂ်ယႂ်ႇၼမ်ၶႃႈ။ မိူဝ်ႈၽုၵ်ႈၵႂႃႇမႃးတူၺ်း ပေႇတၢင်ႇထႅင်ႈၼေႃႈ။ ပေႇတၢင်ႇ တူၺ်းပၼ်မၢႆၽူင်း တူၺ်းပၼ်မၢႆၽူင်း ၸွင်ႇလီဢမ်ႇလီ ယဝ်ႉၵေႃႈ တူၺ်းပၼ်ၸူဝ်ႇၵိင်း ၸွင်ႇလီဢမ်ႇလီၼႆ မိူဝ်ႈၽုၵ်ႈၵႂႃႇမႃးတူၺ်းထႅင်ႈ။ မိူဝ်ႈၼႆႉၵႃႈၼႆႉၵွၼ်ႇၼႃႈ ၶၢဝ်းယၢမ်းတဵမ်ယဝ်ႉၶႃႈ။